ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပုတ်ႉထိၸ ၵုပ်ႉပုတ်ႉၸ ဢၼ်ဝႃႈၼႆႉ မၼ်းမေႃႁႄႉတပ်ႉလပ်ႉ ပိုတ်းပဵၼ်မၢၵ်ႈၺၢၼ်ႇၽူဝ်ႇၺၢၼ်ႇ ၼႆတွင်းဝႆႉ။ ပုတ်ႉထိၸ ဢၼ်ဝႃႈၼႆႉ ယူႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပႆႇႁူႉတီႈပွင်ႇမၼ်း။ ဢုတ်ႉတတတ်ႉတၽႃႇဝေႃး ဢုတ်ႉတိၸၼ်ႇ တီႈဝႆႉဝၢင်းၸႂ်ၼၼ်ႉ မၼ်းဢမ်ႇယူႇ၊ မၼ်းမေႃၽူင်ႉပိဝ်ၵႂႃႇလႄႈ ၸႂ်ၼႆႉ လႆႈၸိုဝ်ႈဝႃႈ ဢုတ်ႉတိၸယဝ်ႉ။ ယူႇယူႇ ဢဝ်ၽူင်ႉပိဝ်ၵႂႃႇတီႈၼိုင်ႈ ဢဝ်ပိဝ်ၵႂႃႇတီႈၼိုင်ႈၼၼ်ႉ ၸႂ်ၽူင်ႉၸႂ်ပိဝ်ၸႃႉၼႆႉ လႆႈၸိုဝ်ႈဝႃႈ ၸႂ်ဢုတ်ႉတိၸယဝ်ႉၼႆ တွင်းဝႆႉ။ ၵုပ်ႉၵုပ်ႉၸႃႉ ဢၼ်ဝႃႈၼႆႉ သမ်ႉပွင်ႇဝႃႈ လွင်ႈလႅင်ၸႂ်ၼၼ်ႉၵႂႃႇ။ ၸွမ်းၼင်ႇ တုၸရိူၵ်ႈလွင်ႈမိူၵ်ႈ ဢၼ်လႆႈႁဵတ်းပူၼ်ႉမႃးၼၼ်ႉ ၶိုၼ်းဝူၼ်ႉၶွပ်ႈသေ ဢဝ်ၼႅင်ၸႂ်ဝႆႉယူႇလႂ်။ ဢိၵ်ႇသမ်ႉ တုၸရိူၵ်ႈၵၢၼ်လီလႂ်ၵေႃႈ ၵဝ်တွမ်ႉလႆႈႁဵတ်းမႃးၼေႃႈ ဝႃႈၼႆလႄႈ ဢဝ်ပဵၼ်ၸႂ်ၼႅင်ဝႆႉယူႇၼၼ်ႉလႂ်။ ၼႆႉပဵၼ်ၸႂ်ၵုပ်ႉၵုပ်ႉၸႃႉယဝ်ႉၼႆ တွင်းဝႆႉ။ ၸႂ်ဢုတ်ႉတိၸ ၵုပ်ႉၵုပ်ႉၸႃႉ သွင်ဢၼ်ၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢဝ်တွႆႇၵၼ်သေ ႁေႃးမႃးၼႆႉထိုင် ပိူဝ်ႈၶႃသွင်ဢၼ်ၼႆႉ ပေႃးပဵၼ်ဢၼ်ၼိုင်ႈၵေႃႈ ပဵၼ်ႁူမ်ႈၸွမ်းၵၼ်ယဝ်ႉ။ ၵွပ်ႈၼႆ ၸင်ႇဢဝ်ၶႃတွႆႇၵၼ်သေ ႁေႃးတမ်းဝႆႉယူႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸႂ်ၵုပ်ႉၵုပ်ႉၸႃႉၼႆႉ မၼ်းယင်းပဵၼ်လွင်ႈယႂ်ႇၽိုၵ်းတွၼ်းသေ ၸႂ်ဢုတ်ႉတိၸၼၼ်ႉၵႂႃႇၼႃႇ။ ပဵၼ်ၼင်ႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸိူဝ်းၼႆႉ ၵူႈၵေႃႉၵူႈၵေႃႉလႄႈသင် ႁဝ်းသြႃႇလႄႈသင် ၸဵမ်မိူဝ်ႈႁဝ်းတိုၵ်ႉၵေႃႉလဵၵ်ႉလဵၵ်ႉ ပႆႇမီးတၢင်းႁူႉဢီႈသင်ၼၼ်ႉ လႆႈႁဵတ်းမိူၵ်ႈႁဵတ်းလိူင်ႇမႃး ၼင်ႇၵၼ်ၸဵင်ႇၸဵင်ႇယူႇယဝ်ႉ။ ဢၼ်လႆႈသႂ်ႇၸႂ်သႂ်ႇၶေႃး ပႃးၸႂ်ပႃးၶေႃး ႁဵတ်းမိူၵ်ႈႁဵတ်းလိူင်ႇမႃးလႄႈ ဢၵုသူဝ်ႇၸိူဝ်းၼၼ်ႉ မၼ်းၵေႇၵေႇဢမ်ႇတိုဝ်ႉၵူၺ်း ၼမ်မႃးၼမ်ယဝ်ႉ။ လွင်ႈၸိူဝ်းၼႆႉ မိူဝ်ႈႁဝ်းတိုၵ်ႉၶတ်းၸႂ်ဢႃးထုၵ်ႇတြႃးယူႇၼၼ်ႉလႄႈသင်၊ မိူဝ်ႈႁဝ်းဢမ်ႇဢႃးထုၵ်ႇတြႃး တိုၵ်ႉယူႇလွၵ်ႇယူႇလၢႆယူႇၼၼ်ႉလႄႈသင်၊ မိူဝ်ႈလႂ်ယၢမ်းလႂ်သေဢမ်ႇဝႃႈ ယႃႇပေဢဝ်ၸႂ်ဝူၼ်ႉၶွပ်ႇမၼ်း ဢဝ်မွတ်ႇႁၢႆပႅတ်ႈသေလႃႈ။ မၢင်ပွၵ်ႈပွၵ်ႈ ၵဝ်ဢၢၼ်းႁဵတ်းၵၢၼ်ၵုသူဝ်ႇ လွင်ႈၼၼ်ႉလွင်ႈၼႆႉယူႇ၊ ၵဝ်ယင်းပႆႇလႆႈႁဵတ်းၵွၼ်ႇလႄႈ ၵဝ်တိုၵ်ႉၸႂ်တိတ်းမၼ်းယူႇ ဢၼ်ဝႃႈၼၼ်ႉ ယႃႇပေဢဝ်မႃးၸိူင်ႉၼၼ်ၼႃႈ။ ပေႃးပႆႇပဵၼ်ႁဵတ်းၵေႃႈ ၵဝ်ဢမ်ႇႁဵတ်းယဝ်ႉၼႆ တိုတ်းၸႂ်ပႅတ်ႈသေလႃႈ။ ႁဵတ်းတႄႉ ၵဝ်လႆႈႁဵတ်းမႃးယဝ်ႉယဝ်ႉ၊ ၵူၺ်းၼႃႇ မၼ်းပႆႇယဝ်ႉပႆႇတူဝ်ႈၵွၼ်ႇလႄႈ ၵဝ်တိုၵ်ႉၸႂ်တိတ်းမၼ်းယူႇ ပေႃးၼႆၵေႃႈ ၼႆႉပဵၼ်ၵုပ်ႉၵုပ်ႉၸႃႉယူႇယဝ်ႉ။ ပေႃးၼႆ ဢုတ်ႉတိၸႃႉလႄႈ ၵုပ်ႉၵုပ်ႉၸႃႉၼႆႉ သႂ်ႇလူး။ ပေႃးၸႂ်ၽူင်ႉပိဝ်ယူႇၵေႃႈ လွင်ႈၸိူဝ်းၼၼ်ႉ ၽုတ်းဢွၵ်ႇမႃးယဝ်ႉ။ ပေႃးၸႂ်ဢမ်ႇၽူင်ႉဢမ်ႇပိဝ်တႄႉ ပုၵ်ႉၵူဝ်ႇၼႆႉ ၸႂ်ၵုပ်ႉၵုပ်ႉၸႃႉ ဢမ်ႇဢွၵ်ႇသေ။ ပေႃးၼႆ ဢုတ်ႉတိၸႃႉ ၵုပ်ႉၵုပ်ႉၸႃႉ တြႃးသွင်လုၵ်ႈၼႆႉ မၼ်းပဵၼ်တြႃးဢၼ်ၸႃႉလီၵူဝ်ၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွင်းဝႆႉၵူႈၶေႃႈမၼ်းသေလႃႈ။ ၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးယဝ်ႉ ဢုတ်ႉတတတ်ႉတပႃႇဝ ဢုတ်ႉတိၸၼ်ႇ ႁေႉ တီႈသူဝႆႉဝၢင်းၸႂ်ၵေႃႈ မၼ်းဢမ်ႇယူႇၼၼ်ႉ ဢုတ်ႉတိၸႃႉယဝ်ႉဝႃႈ။ ၸွမ်းၼင်ႇလႆႈႁဵတ်းမႅၼ်ႈလွင်ႈမိူၵ်ႈသေ ဢဝ်ပဵၼ်ၸႂ်ၼႅင် ၵုပ်ႉၵုပ်ႉၸႃႉယဝ်ႉ။ ဢိၵ်ႇသမ်ႉ ပႆႇလႆႈႁဵတ်းၵုသူဝ်ႇလွင်ႈလီသေ ဢဝ်မႆႈၸႂ်ၼႅင်ၸႂ်ယူႇၼၼ်ႉၵေႃႈ ၵုပ်ႉၵုပ်ႉၸႃႉယဝ်ႉၼႆ တွင်းဝႆႉ လႅင်းၸႂ်ႁိုဝ်။ ၼႆႉသႂ်ႇလူး မၼ်းဢမ်ႇလွတ်ႈႁူဝ်ၽႂ်တႄႉၼႆႉ မၼ်းပဵၼ်သၽေႃးတြႃး ဢၼ်ၵႆႉလႄႇၽုတ်းဢွၵ်ႇ တမ်ႈၵၢင်ၵူၵ်းႁဝ်းႁႃး ၵူႈၵေႃႉၵူႈၵေႃႉၼႆႉယဝ်ႉၼႆ တွင်းဝႆႉလႃႈ။ မၼ်းၼႆႉ လႄႇၽုတ်းပဵၼ်မႃး မိူဝ်ႈလႂ် ၶၢဝ်းလႂ် ယၢမ်းလႂ် ဢၼ်ဝႃႈၼၼ်ႉ ထၢင်ႇထၢမ်ပေႃးၼႆၸိုင် ပေႃးမိူဝ်ႈၸမ်တၢႆမႃးၼၼ်ႉ မၼ်းၵႆႉလႄႇၶဝ်ႈပဵၼ် ဢႃႇတႃႇၼၵၢမ်ႇသေ ၽုတ်းဢွၵ်ႇမႃး တမ်ႈၵၢင်ဢူၵ်းၼႆႉ။ ၼႆႉ ပေႃးမိူဝ်ႈၸမ်တၢႆမႃး မၼ်းၵႆႉလႄႇၶဝ်ႈပဵၼ် ဢႃႇတႃႇၼၵၢမ်ႇသေ ၽုတ်းဢွၵ်ႇမႃး တမ်ႈၵၢင်ဢူၵ်းၼႆႉယဝ်ႉၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွင်းဝႆႉလႃႈ။ ပုၵ်ႉၵူဝ်ႇဢၼ်လႆႈႁဵတ်းပဵၼ် ဢႃႇတႃႇၼၵၢမ်ႇဝႆႉၼၼ်ႉ ၽွမ်ႉဝႃႈမၼ်းလႆႈႁဵတ်းၵၢၼ်တြႃးမႃး တင်းၸူဝ်ႈဢသၢၵ်ႈ၊ ၽွမ်ႉဝႃႈမၼ်းလႆႈႁဵတ်းၵၢၼ်တႃႇၼမႃး တင်းၸူဝ်ႈဢသၢၵ်ႈလႃႈ။ သင်ဝႃႈမိူဝ်ႈၸမ်တၢႆမႃးၼၼ်ႉ ဢဝ်ၸႂ်ၵုပ်ႉၵုပ်ႉၸႃႉ ဢႃႇတႃႇၼၵၢမ်ႇၼႆႉ ၽုတ်းၶဝ်ႈမႃး ထၢင်ႇယူႇတမ်ႈၵၢင်ဢူၵ်းၼႆႉယဝ်ႉ ပေႃးမီးၼႆၸိုင် ႁူႉၵႃႈမၼ်းတေပၼ်ဢၵျူဝ်းယဝ်ႉလႄႈ ပႆႇၼႃႇၸႂ်ၵွၼ်ႇႁႃႉ။ ပေႃးပဵၼ်ၼၼ် မၼ်းႁၢင်ႈႁၢႆႉၵႂႃႇ ႁဵတ်းတႄႉႁဵတ်းဝႃႈယဝ်ႉၵႂႃႇ။ သႂ်ႇၵမ်းၼႆႉ ႁဝ်းၸႃႇတေဢဝ် ဝုတ်ႉထုတႃႇတၵ သၢၵ်ႈသေႇမၼ်း ထူပ်းဢွၵ်ႇၼႄပၼ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵႂႃႇ။ ဝုတ်ႉထုၼၢင်းမိၽြႃးလူင်မႃႇလိၵႃႇ ဝႃႈတွင်းဝႆႉ။ ၼၢင်းမႃႇလိၵႃႇၼႆႉ မၼ်းပဵၼ်ၼၢင်းမိၽြႃးလူင် ၸဝ်ႈမုၼ်ယႂ်ႇႁေႃၶမ်းၵေႃးသလၼၼ်ႉယဝ်ႉ။ မၼ်းၼၢင်းၼႆႉ မၼ်းလႆႈႁဵတ်း ဢတတိတတႃႇၼ တၢင်းလူႇယႂ်ႇ တၢင်းလူႇလူင်မႃး ၶိုၵ်ႉၶိုၵ်ႉၶမ်ႈၶမ်ႈ ဢမ်ႇမီးၽႂ်တူႉၶိူင်ႈၼိူင်းတႅၵ်ႇမၼ်းၼၢင်းလႆႈဝႃႈ။ မိူဝ်ႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈ တိုၵ်ႉမီးယူႇၼၼ်ႉ ၽႃၵေႃႉဢၼ်တေလႆႈလူႇယႂ်ႇတၢၼ်းလူင် တွၼ်းသေမၼ်းၼၢင်းၵႂႃႇၼႆႉ တိုၼ်းဢမ်ႇမီးၽႂ်ၽူႈလႂ်ထႅင်ႈယဝ်ႉဝႃႈ။ ပေႃးၼႆ မၼ်းၼၢင်းလႆႈလူႇယႂ်ႇတၢၼ်းလူင်ထၢၼ်ႇၼႆႉ ဢၵျူဝ်းၵုသူဝ်ႇမၼ်း တေပၼ်ၶႅမ်ႉတႄႉၶႅမ်ႉဝႃႈယဝ်ႉၼေႃႈ ဝႃႈၼႆ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၶႂ်ႈထၢင်ႇလီထၢင်ႇယူႇဝႃႈ ဢၵျူဝ်းၵုသူဝ်ႇမၼ်း ဢမ်ႇပၼ်ႁိုဝ် ၼႆတႄႉ ႁဝ်းသြႃႇဢမ်ႇႁေႃးၼင်ႇၵဝ်ႇၼႃႇ။ ပၼ်တႄႉတေပၼ်ယူႇ၊ ပေႃးဝႃႈတေပၼ်ယူႇ ဝႃႈၼႆၵေႃႈ မၼ်းၼႆႉ မၼ်းသမ်ႉဢဝ်ၵူၵ်းၵူၵ်းၸႃႉ လၼ်ႇၶဝ်ႈမႃးတီႈၵၢင်ၸႂ်မၼ်းၼၢင်းယဝ်ႉ။ မၼ်းလႆႈတိုဝ်းၵႂၢမ်းမုသႃႇ ပႅတ်ႉလႅၼ်တီႈၸဝ်ႈမုၼ်ယႂ်ႇႁေႃၶမ်းမႃး ဢပျတ်ႈဢွၼ်ႇဢၼ်ၼိုင်ႈ ၸွမ်းၼင်ႇၵူဝ်လႆႈထၢင်ႇလႆႈထိူမ်တီႈၵၼ်သေ ဢဝ်ၵႂၢမ်းမႃႇယႃႇၼၢင်းယိင်း လၢတ်ႈပႅတ်ႉလၢတ်ႈလႅၼ်ၵႂႃႇ မီးၸိူင်ႉၼၼ်ၵူၺ်း။ ၵွပ်ႈၵႃႈမၼ်းၼၢင်းလႆႈပႅတ်ႉလႅၼ်ၸဝ်ႈမုၼ်ယႂ်ႇႁေႃၶမ်းၸိူင်ႉၼၼ်သေ လူၼင်ႇဢပျတ်ႈဢွၼ်ႇၶႃႈၼၼ်ႉၵူၺ်းတႄႉ မၼ်းဢမ်ႇၸႂ်ႈမဵဝ်းၼၵ်းၼႃပႃးပၢၼ်ဢီႈသင်သေ ၼႃႇ လႅင်းၸႂ်ႁိုဝ်။ ဢတတိတတႃႇၼ တၢင်းလူႇတၢင်းတၢၼ်းလူင် ၶိုၵ်ႉၶိုၵ်ႉၶမ်ႈၶမ်ႈၸိူင်ႉၼၼ် မၼ်းၼၢင်းလႆႈလူႇလႆႈတၢၼ်းသေယဝ်ႉ ၽိူဝ်ႇၸမ်တၢႆမႃး ၸွမ်းၼင်ႇမၼ်းလႆႈပႅတ်ႉလႅၼ်ၸဝ်ႈမုၼ်ယႂ်ႇႁေႃၶမ်းမႃးၼၼ်ႉ ဢဝ်ပဵၼ်ဢႃႇတႃႇၼၵၢမ်ႇသေ ၽုတ်းဢွၵ်ႇ တီႈၵၢင်ၸႂ်မၼ်းမႃးယဝ်ႉ။ ဢူၺ်း လွင်ႈဢမ်ႇၸိုဝ်ႈဢမ်ႇၸႂ်ႈသင်ၼၼ်ႉၸိုင် ၵဝ်လႆႈပႅတ်ႉလႅၼ်တီႈၸဝ်ႈမုၼ်ယႂ်ႇႁေႃၶမ်းမႃးၼၼ်ႉ ၵဝ်ၽိတ်းယဝ်ႉ ၵဝ်ၽိတ်းယဝ်ႉ ဝႃႈၼႆလႄႈ ၽွင်းယၢမ်းမၼ်းၸမ်တၢႆမႃးၼၼ်ႉ ၸႂ်ၵူၵ်းၵူၵ်းၸႃႉ ၽုတ်းဢွၵ်ႇမႃးယဝ်ႉဝႃႈ။ ၸွမ်းၼင်ႇၸႂ်ၵူၵ်းၵူၵ်းၸႃႉ ၸႂ်ၼႅင်ၸႃႉၼႆႉ မၼ်းၶဝ်ႈပဵၼ်ဢႃႇတႃႇၼၵၢမ်ႇသေ ၽုတ်းဢွၵ်ႇမႃးတမ်ႈၵၢင်ဢူၵ်းၼႆႉယဝ်ႉ ပေႃးဝႃႈၵေႃႈ ၸိူဝ်းဢၼ်မၼ်းၼၢင်းလႆႈလူႇလႆႈတၢၼ်းမႃး ဢတတိတတႃႇၼလူင် ဢဝ်ၸၢင်ႉလူႇ ဢဝ်မႃႉလူႇ ဢဝ်ၼၢမ်ႇသႃႇလူႇ ဢၼ်ဝႃႈၵေႃႈ ဢမ်ႇမီးတီႈလၢတ်ႈယဝ်ႉ။ သမ်ႉပေႃးလႆႈသႂ်ႇလင်ႁိူဝ်းသေ လူႇတင်းလမ်းတင်းလမ်းယဝ်ႉဝႃႈ။ ၸဝ်ႈရႁၢၼ်းတႃႇၼိုင်ႈပႃး ၸၢင်ႉႁၢင်ႈၶိူင်ႈၼိုင်ႈတူဝ် သမ်ႉႁႂ်ႈၼၢင်းသၢဝ်ဢွၼ်ႇဢုမ်ႇလွမ်ႉသေ ယိပ်းဝီးဢွၼ်ႇဝီးပၼ်ယူႇ။ တေဝႃႈလွင်ႈလဵင်ႉလွင်ႈလူ လွင်ႈၸႃႇၵ တၢင်းၵိၼ်တၢင်းငၢၼ်းလႂ်ၵေႃႈ ယဝ်ႉတီႈၸဝ်ႈမုၼ်ယႂ်ႇႁေႃၶမ်းလွၼ်ႉလွၼ်ႉ။ သမ်ႉတင်းမိူင်းလႂ်မႃးၶႄႉၶဵင်ႇၵၼ်ၵေႃႈ မၼ်းယူႇၽၢႆႇတွၼ်းပိူၼ်ႈသဵင်ႈသဵင်ႈယဝ်ႉ။ တေဝႃႈဢလူႇၶၢမ်ႇပုၵ်ႉၵူဝ်ႇၵေႃႈ သမ်ႉပဵၼ်ရႁၢၼ်းတႃႇလူင်လွၼ်ႉလွၼ်ႉလႄႈ တိုၵ်ႉႁႆႈလွၵ်းၼႃးလီလူင်ယဝ်ႉၵႂႃႇၼၼ်ႉ ဢၼုတ်ႉတရံ ပုၺ်ႇၺၶိတံ လေႃးၵတႃႇ ဝႃႈလႄႈ ပဵၼ်တိုၵ်ႉႁႆႈလွၵ်းၼႃးလီလူင်လွၼ်ႉလွၼ်ႉယဝ်ႉ။ ၸိူဝ်ႉၽၼ်းဢၼ်ၽုၵ်ႇမၼ်းၵေႃႈ ပဵၼ်ၸိူဝ်ႉၽၼ်းလီလွၼ်ႉလွၼ်ႉလႄႈ တၢၼ်ႇလီပၼ်ဢၵျူဝ်းတႄႉယူႇယဝ်ႉ။ ဢတတိတတႃႇၼၸိူင်ႉၼႆ ၽြႃးပွင်ႇမႃးၼိုင်ႈသူႇ မီးၼိုင်ႈပွၵ်ႈၵူၺ်းဝႃႈ ဢတတိတတႃႇၼ ဢၼ်ဝႃႈၼႆႉ ဢၸမ်ႇ ပွင်ႇဝႃႈမီး၊ တတိတၸမ်ႇ ပွင်ႇဝႃႈဢၼ်မိူၼ်ၼႆ၊ တၢင်းလူႇတၢင်းတၢၼ်းဢၼ်မိူၼ်ၼႆ ဢမ်ႇမီး ဝႃႈၼႆၵႂႃႇ။ ဢတတိတတႃႇၼ တၢင်းလူႇတၢင်းတၢၼ်းလူင် ဢၼ်မၼ်းၼၢင်းႁႅၼ်းလူႇႁႅၼ်းတၢၼ်းၼႆႉ မၼ်းယႃႇၶိုၵ်ႉတွၼ်းသေပိူၼ်ႈသုတ်းသုတ်းယဝ်ႉ သမ်ႉဝႃႈၼႆၵေႃႈ ဢမ်ႇၽိတ်းယဝ်ႉဝူၺ်း။ ၼႆ ၽိူဝ်ႇမၼ်းၼၢင်းၸမ်တၢႆမႃး ၸွမ်းၼင်ႇမၼ်းလႆႈတိုဝ်းၵႂၢမ်းမုသႃႇ ပႅတ်ႉလႅၼ်တီႈၸဝ်ႈမုၼ်ယႂ်ႇႁေႃၶမ်းမႃး ဝၸီႇၵမ်ႇဢပျတ်ႈဢွၼ်ႇၼၼ်ႉ လၼ်ႇၶဝ်ႈမႃးၽုတ်းပဵၼ်ယူႇတမ်ႈၵၢင်ဢူၵ်းမၼ်းၼၢင်းယဝ်ႉ။ မၼ်းလၼ်ႇၶဝ်ႈမႃးပဵၼ်ဢႃႇတႃႇၼၵၢမ်ႇဝႆႉယူႇယဝ်ႉဝႃႈ။ ဢႃႇတႃႇၼၵၢမ်ႇမ ဢႃႇတႃႇၼၼႆႉ ပွင်ႇဝႃႈမိူဝ်ႈၸမ်တၢႆ၊ ၵၢမ်ႇမၼႆႉ ပွင်ႇဝႃႈလွင်ႈၵၢၼ်၊ လွင်ႈၵၢၼ်ၸႂ်တိတ်းၸႂ်ၼႅင်ဢွၼ်ႇ ၽုတ်းပဵၼ်မႃးမိူဝ်ႈၸမ်တၢႆ ဝႃႈၼႆၵႂႃႇ။ ဢႃႇတႃႇၼၵၢမ်ႇၼႆႉ ၼႆႉတွင်းဝႆႉ။ ဢႃႇတႃႇၼၵၢမ်ႇၼႆႉ မၼ်းၽုတ်းပဵၼ်မႃးမိူဝ်ႈၸမ်တၢႆလႄႈ ပုၵ်ႉၵူဝ်ႇဢၼ်ပႆႇလႆႈမၵ်ႉလႆႈၽူဝ်ႇၼႆႉ ပေႃးၸုတိယဝ်ႉ ပတိသၼ်ႇထေႇမႃး ၶိုၵ်ႉၸပ်းၵမ်းလဵဝ်ယဝ်ႉ။ ၵွပ်ႈၼႆ မၼ်းဢႃႇတႃႇၼၵၢမ်ႇၼႆႉ မၼ်းၸမ်ၵၼ်တင်းၸုတိၸႂ်တၢႆ တင်းၸႃႇတိၸႂ်တေႇသၼ်ႇထေႇၵေႃႈ မၼ်းၸမ်ၵၼ်တႄႉတႄႉ ၼႆၵေႃႈလႆႈဝႃႈယဝ်ႉ။ ဢႃႇတႃႇၼၵၢမ်ႇဢွၼ်ႇ လၼ်ႇၶဝ်ႈမႃးထၢင်ႇယူႇတမ်ႈၵၢင်ဢူၵ်းမၼ်းၼၢင်းမႃႇလိၵႃႇၼႆႉယဝ်ႉ ပေႃးဝႃႈၵေႃႈ ဢတတိတတႃႇၼ ၵုသူဝ်ႇလူင်ၼၼ်ႉ ဢမ်ႇၸၢင်ႈပၼ်ဢၵျူဝ်းတီႈမၼ်းၼၢင်းယဝ်ႉ ဝႃႈလႄႈ ဢဝ်ၵိုတ်းယူႇႁဵတ်းၼၼ်သေ ပေႃးမၼ်းၼၢင်းတၢႆယဝ်ႉ ဢဝ်တူၵ်းႁွတ်ႈမိူင်းဢဝီႇၸိငရၢႆးပုၼ်ႉယဝ်ႉ။ ၼႆႉသႂ်ႇလူး ဢတတိတတႃႇၼ ၵုသူဝ်ႇလူင်ၼၼ်ႉ ၸွင်ႇၵုမ်းၸွႆႈဢဝ်မၼ်းၼၢင်းလႆႈႁိုဝ်။ ၸဝ်ႈၶိင်းၸဝ်ႈၼၢႆးၶဝ်ဝႃႈ ဝူၼ်ႉတူၺ်းလူး။ မၼ်းဢမ်ႇၵုမ်းၸွႆႈလႆႈၼႃႇ။ ႁဵတ်းသင်လႄႈ မၼ်းသမ်ႉပေႃးဢမ်ႇၵုမ်းၸွႆႈဢဝ်လႆႈလႃႇဢေႃႈ ဢၼ်ဝႃႈၼၼ်ႉ ထၢင်ႇထၢမ်ပေႃးၼႆၸိုင် ၸိူဝ်းဢႃႇတႃႇၼၵၢမ်ႇၼႆႉ ယူႇၸမ်ဝႆႉလႄႈ မၼ်းဢတတိတတႃႇၼလူင်ၼႆႉၸိုင် မၼ်းဢမ်ႇပၼ်ဢၵျူဝ်းလႆႈ။ ၸွမ်းၼင်ႇမၼ်းၼၢင်းလႆႈႁဵတ်းပွႆးလူႇပွႆးတၢၼ်းလူင်ယႂ်ႇၼမ်မႃးထၢၼ်ႇၼၼ်ႉ ၵွပ်ႈၵႃႈဢပျတ်ႈဝၸီႇၵၢမ်ႇဢွၼ်ႇၸိူင်ႉၼၼ် ဢပျတ်ႈဢွၼ်ႇမၼ်းလဵၵ်ႉလဵၵ်ႉဢွၼ်ႇၵူၺ်း ၽူႈဝႃႈၼႆၵေႃႈ ပိူဝ်ႈမၼ်းပဵၼ်ၵုၵ်ႉၵုၵ်ႉၸႃႉ သၽေႃးၸႂ်တိတ်းၸႂ်ၼႅင်ဢွၼ်ႇ ၽုတ်းပဵၼ်မႃးထၢင်ႇယူႇတၢင်းၵၢင်ဢူၵ်းမၼ်းၼၢင်းၼၼ်ႉဝႃႈၼႃႇ။ ၸွမ်းၼင်ႇၵဝ်လႆႈၽိတ်းမႃးယဝ်ႉလႄႈ ၵဝ်ၼႆႉၶိုၵ်ႉယဝ်ႉ ၶိုၵ်ႉယဝ်ႉ ဝႃႈၼႆ။ ယွၼ်ႉပိူဝ်ႈၸႂ်ၼႅင်ဢွၼ်ႇသဵၼ်ႈၼႆႉသေ ဢဝ်မၼ်းၼၢင်းတူၵ်းႁွတ်ႈဢဝီႇၸိၵႂႃႇယဝ်ႉဝႃႈ။ ၸႅင်ႈလီယဝ်ႉႁိုဝ်။ သႃႇရု ၸႂ်ၵုၵ်ႉၵုၵ်ႉၸႃႉၼႆႉ မၼ်းႁၢင်ႈႁၢႆႉၵႃႈႁိုဝ်။ တူဝ်ဢၼ်ပဵၼ်ဢတတိတတႃႇၼ ၵုသူဝ်ႇလူင်ယႂ်ႇၼမ်ထၢၼ်ႇၼၼ်ႉဝႃႈၵေႃႈ ယင်းဢမ်ႇၵုမ်းၸွႆႈဢဝ်မၼ်းလႆႈ။ ၸဝ်ႈၶိင်းၸဝ်ႈၼၢႆးၶဝ် ဝူၼ်ႉတူၺ်းလူး၊ မၼ်းၼႃႇၸႂ်ၵႃႈႁိုဝ် ဢၼ်ဝႃႈၼၼ်ႉ တူၵ်းၵၢင်ၸႂ်ႁိုဝ်။ ဢႃႇတႃႇၼၵၢမ်ႇၼႆႉ မၼ်းမႃးမိူဝ်ႈလႂ် ဢၼ်ဝႃႈၼၼ်ႉ တွင်းဝႆႉ။ ပေႃးမိူဝ်ႈၸမ်တၢႆမႃး ၵမ်းၸုတိၸေႃးတေတူၵ်းၼၼ်ႉ မၼ်းၽႅဝ်ႁွတ်ႈမႃးယဝ်ႉ။ ပေႃးမၼ်းဢႃႇတႃႇၼၵၢမ်ႇၼႆႉ ၽႅဝ်ႁွတ်ႈမႃး ၼိၵ်ႉၸၢၵ်ႈယူႇတၢင်းၵၢင်ဢူၵ်းၼႆႉယဝ်ႉႁေ ပေႃးဝႃႈၵေႃႈ တေႃႇယုၵ်ႉဢဝ်မၢၼ်ႈဢဝ်မိူင်းလူင် လူႇတၢၼ်းမႃးၸိူဝ်းၼၼ်ႉ ယင်းဢမ်ႇမီးဢၶႂၢင်ႉပၼ်ဢၵျူဝ်းလႆႈဝူၺ်း။ မၼ်းမႃးယူႇၵႅတ်ႇၼႃႈသေ ပၼ်ဢၵျူဝ်းပႅတ်ႈဢွၼ်တၢင်းယဝ်ႉဝႃႈ။ ယွၼ်ႉပိူဝ်ႈမၼ်းပၼ်ဢၵျူဝ်းပႅတ်ႈဢွၼ်တၢင်းယဝ်ႉလႄႈ ၸင်ႇဢဝ်ၼၢင်းမႃႇလိၵႃႇ တူၵ်းႁွတ်ႈမိူင်းဢဝေႇၸိၵႂႃႇယဝ်ႉ။ ပႆၼႃၸႂ်ၵွၼ်ႇႁိုဝ်ၼၼ်ႉၼႃႇ၊ မၼ်းၼႃၸႂ်ႁဵတ်းတႄႉႁဵတ်းဝႃႈၵႂႃႇ။ ႁဵတ်းၼၼ်လႄႈ ၸဝ်ႈမုၼ်ယႂ်ႇႁေႃၶမ်းၼႆႉၵေႃႈ ၸွမ်းၼင်ႇမၼ်းမီးၸႂ်ႁၵ်ႉပႅင်းၼၢင်းမႃႇလိၵႃႇယူႇၼၼ်ႉၵေႃႈ ပိူင်ၼိုင်ႈ၊ ဢိၵ်ႇသမ်ႉ ႁဝ်းပဵၼ်ပွႆးလူႇပွႆးတၢၼ်းလူင် ၶိုၵ်ႉၶိုၵ်ႉၶမ်ႉၶမ်ႉ ၸိူင်ႉၼႆၵေႃႈ ယွၼ်ႉပိူဝ်ႈမၼ်းၼၢင်းပၼ်ဢၵျၢမ်ႇၺၢၼ်ႇသေ ၸင်ႇပဵၼ်မႃးၼၼ်ႉၵေႃႈ ပိူင်ၼိုင်ႈ ဝႃႈၼႆလႄႈ ၵမ်းၼႆႉ မၼ်းထိုင်လီတၢႆၵႂႃႇၵေႃႈ ၶူႈၵၢမ်ႇမၼ်းၼၢင်း ႁွတ်ႈတီႈသုၵတိမိူင်းၽီယူႇယဝ်ႉၵႂႃႇ ဝူၼ်ႉဝႃႈၼႆသေ ဢဝ်တမ်းၸႂ်ယူႇႁဵတ်းၼၼ်ယဝ်ႉၵႂႃႇ ႁဝ်းဝႃႈၼႃႇ။ ၸဝ်ႈမုၼ်ယႂ်ႇႁေႃၶမ်း ပသေႇၼတိၵေႃးသလမၢင်းလူင် ၼႂ်းၸႂ်မၼ်း တမ်းမၢင်းမၢႆဝႃႈ ၼၢင်းမႃႇလိၵႃႇၼႆႉ ၽႅဝ်ႁွတ်ႈသုၵတိမိူင်းၽီယဝ်ႉဝႃႈ။ ဢၼ်ၼႂ်းၸႂ်ႁေႃၶမ်းထၢင်ႇတႄႉ သမ်ႉပဵၼ်ဝႃႈယေးလွင်ႈ ၼၢင်းမႃႇလိၵႃႇ မိၽြႃးမၼ်းသမ်ႉပွင်ႇဝႃႈယေးတၢင်း သႂ်ႇလူး တၢင်းထၢင်ႇလႄႈ တၢင်းၵႂႃႇၶႃၼႆႉ ဢဝ်ပိူင်ႈၵၼ်ပႅတ်ႈယူႇယဝ်ႉလႄႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တူၵ်းၵၢင်ၸႂ်ႁိုဝ်။ ႁဵတ်းၼၼ်လႄႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢွၼ်တၢင်းမၼ်းၸဝ်ႈၸႂႃႉမႃးတုင်းသွမ်းတီႈၼႂ်းႁေႃၶမ်း ၵူႈဝၼ်းၵူႈဝၼ်းယူႇလႄႈ ပေႃးဝႃႈၼၢင်းမႃႇလိၵႃႇ မိၽြႃးတၢႆယဝ်ႉၵေႃႈၼႆ မုၼ်ၶမ်းၽြႃးဢမ်ႇၸႂႃႉမႃးၼႂ်းႁေႃယဝ်ႉဝူၺ်း။ ပေႃးမုၼ်ၶမ်းၽြႃးၸႂႃႉမႃးပႄႇ ၼၢင်းမႃႇလိၵႃႇၼႆႉ မၼ်းမိူဝ်းမီးယူႇတီႈလႂ်တီႈၶႃႈ ဝႃႈၼႆ။ ၽူႈၵႃႈၸဝ်ႈမုၼ်ယႂ်ႇႁေႃၶမ်း တေထၢမ်ယဝ်ႉၸိုင် ဢမ်ႇၸႂႃႉၼႆ တွင်းဝႆႉ။ ၽြႃးပဵၼ်ၸဝ်ႈဢမ်ႇၸႂႃႉ မိူဝ်းတုင်းသွမ်းၼႂ်းႁေႃၶမ်းၼႆႉ မီး 7 ဝၼ်းဝႃႈ။ ဢႃႇတႃႇၼၵၢမ်ႇပၼ်ဢၵျူဝ်း ဢဝ်ၼၢင်းမႃႇလိၵႃႇ တူၵ်းႁွတ်ႈမိူင်းဢဝေႇၸိယူႇၼၼ်ႉ တေလႆႈတူၵ်းယူႇ 7 ဝၼ်းၸိုင် ၵွပ်ႈၼႆ ၼႂ်းတွင်း 7 ဝၼ်းၼႆႉ ၽြႃးပဵၼ်ၸဝ်ႈႁဝ်း ဢမ်ႇၸႂႃႉမိူဝ်းၼႂ်းႁေႃ။ ပေႃးၸႂႃႉမိူဝ်း မိူၼ်ၼင်ႇၵူႈဝၼ်းဝၼ်းၼၼ်ႉတႄႉ ႁေႃၶမ်းၵေႃးသလသမ်ႉတေထၢမ်။ ပေႃးမၼ်းထၢမ်မႃး ၽြႃးသမ်ႉလူဝ်ႇတွပ်ႇဝႃႈ မၼ်းမိူဝ်းမီးယူႇတီႈမိူင်းဢဝေႇၸိ။ တၵႃႇတေႃႇႁေႃၶမ်းလူင်ဢိူဝ်ႈ၊ ၼၢင်းမႃႇလိၵႃႇ မိၽြႃးလူင် မိူဝ်းမီးတီႈမိူင်းဢဝေႇၸိယူႇဢိူဝ်ႈ။ ပေႃးတွပ်ႇဝႃႈၼႆၵေႃႈ ႁႃး လႆႈလူႇယႂ်ႇတၢၼ်းၼမ်ထၢၼ်ႇၼႆႉ ဢလူႇတူၺ်းပုၵ်ႉၵူဝ်ႇၸိူင်ႉၼႆ သမ်ႉဝႃႈယင်းလႆႈတူၵ်းႁွတ်ႈမိူင်းဢဝေႇၸိယူႇၼႆ ဝႃႈၼႆ။ ပႃးၸဵမ်ႁေႃၶမ်းၵေႃးသလ သမ်ႉတေပဵၼ်မိတ်ႉသႃႇတိတ်ႉထိၵႂႃႇယဝ်ႉ။ ၵွပ်ႈၼႆ မၼ်းၸဝ်ႈၸင်ႇဢမ်ႇၸႂႃႉသေ ယူႇယူႇၸိူင်ႉၼၼ်ယဝ်ႉၵႂႃႇၼႃႇ။ ယွၼ်ႉပိူဝ်ႈသင်လႄႈ ၽြႃးဢမ်ႇၸႂႃႉ၊ ယွၼ်ႉပိူဝ်ႈၵူဝ်ၸဝ်ႈမုၼ်ယႂ်ႇႁေႃၶမ်း ပဵၼ်မိတ်ႉသႃႇတိတ်ႉထိၵႂႃႇၼၼ်ႉ ၼႆ တွင်းဝႆႉ။ ၼွင်ႉၼႆႉ ယူႇယူႇၵေႃႈ ထူၼ်ႈ 7 ဝၼ်းယဝ်ႉ။ ၵမ်းၼၼ်ႉ ၼၢင်းမႃႇလိၵႃႇ ၸင်ႇၽႅဝ်ႁွတ်ႈမိူင်းၽီၵႂႃႇယဝ်ႉ။ ၼၢင်းမႃႇလိၵႃႇ ၽႅဝ်ႁွတ်ႈမိူင်းၽီၵႂႃႇယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢဝ်ဢပိၺ်ႇၺၢၼ်ႇမုင်ႈတူၺ်းၵႂႃႇ ၽူႈတေဝႃႈ မၼ်းၼၢင်းၽႅဝ်ႁွတ်ႈမိူင်းၽီၵႂႃႇယဝ်ႉ ပေႃးၼႆၸိုင် ၵမ်းၼၼ်ႉ မုၼ်ၶမ်းၽြႃး ၸင်ႇၸႂႃႉမိူဝ်းၼႂ်းႁေႃၶမ်းယဝ်ႉ။ ၽိူဝ်ႇမုၼ်ၶမ်းၽြႃး ၸႂႃႉမိူဝ်းၼႂ်းႁေႃၵေႃႈ ႁေႃၶမ်းၵေႃးသလလူင် သမ်ႉႁပ်ႉထၢမ်ၵမ်းလဵဝ်ယဝ်ႉ။ ၸဝ်ႈႁဝ်းတီႈၶႃႈ၊ ၼၢင်းမႃႇလိၵႃႇ မႄႈၽြႃးၵဝ်ၶႃႈၼႆႉ မၼ်းမိူဝ်းမီးယူႇတီႈလႂ်တီႈၶႃႈ။ တၵႃႇတေႃႇႁေႃၶမ်းလူင်ဢိူၺ်း၊ ၼၢင်းမႃႇလိၵႃႇ မႄႈၽြႃးလူင်ၼႆႉ မၼ်းမိူဝ်းမီးယူႇတီႈမိူင်းၽီပုၼ်ႉယဝ်ႉ။ ပေႃးထိုင်ယၢမ်းၼၼ်ႉ ၽြႃးၸင်ႇၸႂႃႉမိူဝ်းၼႂ်းႁေႃ။ ၸူဝ်ႈပႆႇထူၼ်ႈ 7 ဝၼ်းၼႆႉ မၼ်းၸဝ်ႈဢမ်ႇၸႂႃႉ၊ မၼ်းၸဝ်ႈၸႂႃႉမိူဝ်းတုင်းသွမ်း တၢင်ႇတီႈတၢင်ႇတၢင်းယဝ်ႉ။ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈၵူဝ်ႁေႃၶမ်းၼႆႉ ပဵၼ်မိတ်ႉသႃႇတိတ်ႉထိၵႂႃႇၼၼ်ႉ ဝႃႈၼႆ တွင်းဝႆႉ။ လႅင်းၸႂ်ႁိုဝ်။ ၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၶႂ်ႈၸႂ်ဝူၼ်ႉတူၺ်းလီလီလူး။ ၸွမ်းၼင်ႇလႆႈႁဵတ်း ဢတတိတတႃႇၼ ၵုသူဝ်ႇလူင်မႃး ယႂ်ႇၼမ်ထၢၼ်ႇၼၼ်ႉဝႃႈၵေႃႈ သမ်ႉပေႃးဢမ်ႇပၼ်ဢၵျူဝ်းလႆႈၼႆႉ ယွၼ်ႉပိူဝ်ႈသင်။ ယွၼ်ႉပိူဝ်ႈပုၵ်ႉၵူဝ်ႇၸႃႉၸႂ်ၼႅင်ဢွၼ်ႇ ၽုတ်းပဵၼ်မႃးဢွၼ်တၢင်း။ လႅင်းၸႂ်ႁိုဝ်။ သႂ်ႇလူး ပုၵ်ႉၵူဝ်ႇၸႃႉၸေႃး ၸႂ်ၼႅင်ဢွၼ်ႇၸႃႉၼႆႉ မၼ်းပဵၼ်ၸႃႉလီၵူဝ်လူင်ၵႃႈႁိုဝ် ဢၼ်ဝႃႈၼၼ်ႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ၼႆႁဝ်းၸႃႉ တေလၢတ်ႈထၢင်ႇတီႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵူႈၵေႃႉ ၸိူဝ်းသူၵဵပ်းတွင်းဝႆႉ ၵူႈၽႂ်မၼ်းၼႃႇ။ ၵႃႈပဵၼ်ဢၵုသူဝ်ႇလွင်ႈမိူၵ်ႈၼၼ်ႉ တိုၵ်ႉသမ်ႉႁဝ်းလႆႈႁဵတ်းမိူၵ်ႈမႃး ၵႃႈႁိုဝ်မိူၵ်ႈမႃး ယႃႇပေဢဝ်ၸႂ်ဝူၼ်ႉၶွပ်ႇမၼ်း။ ပေႃးဝူၼ်ႉၶွပ်ႇမၼ်း တေပဵၼ်ၵုၵ်ႉၵုၵ်ႉၸႃႉ။ ၼႆတွင်းဝႆႉၼႃႇ။ ဢိၵ်ႇသမ်ႉ ၵုသူဝ်ႇဢၼ်ပႆႇလႆႈႁဵတ်းၸိူဝ်းၼၼ်ႉၼႆၵေႃႈ ၸိူဝ်းသူဢဝ်ၸႂ်ဝူၼ်ႉၶွပ်ႇထိုင်ထွင်မၼ်းသေ သမ်ႉပဵၼ်ၸႂ်သေႃးၵပျႃႇပႃႇတၸွမ်းမၼ်းယူႇၼၼ်ႉၵေႃႈ ယႃႇပေႁႂ်ႈပဵၼ်လႃႈ။ ၵဝ်ၼႆႉၼေႃႈ ၸိူင်ႉၼင်ႇပိူၼ်ႈလႆႈလူႇလႆႈတၢၼ်းမႃး တီႈၵျွင်းတေႃႇၽြႃးလူင်ၼၼ်ႉ ၵဝ်ယင်းပႆႇလႆႈလူႇလႆႈတၢၼ်းၵွၼ်ႇလႄႈ ၵဝ်ပႆႇၸီႇၼပ်ႉၸႂ်ၵဝ်ၵွၼ်ႇ ၵဝ်ပႆႇႁၢၼ်ႉၸႂ်ၵဝ်ၵွၼ်ႇဢေႃႈ ဢၼ်ဝႃႈၼၼ်ႉ ယႃႇပေႁဵတ်းၼၼ်ယူႇလႃႈ။ ၸိူင်ႉႁိုဝ်ၸိူင်ႉႁႃၵေႃႈ ယႃႇပေဝူၼ်ႉ။ ပေႃးဝူၼ်ႉယူႇၵေႃႈ တေပဵၼ်ၵုၵ်ႉၵုၵ်ႉၸႃႉမႃးယဝ်ႉ။ ပဵၼ်ၼင်ႇမိူဝ်ႈလဵဝ် ၶူးလၢႆးယၵ်ႉပဵၼ်လု ဢၼ်ႁဝ်းသြႃႇပၼ်ဝႆႉၼႆႉ ပေႃးမိူဝ်ႈၸမ်တၢႆမႃး ဢဝ်သႂ်ႇသၢင်ႈၸႂ်သေ ယၵ်ႉယူႇလႃႈ။ လႅင်းၸႂ်ႁိုဝ်။ တိုၵ်ႉဝႃႈတၢႆၵေႃႈ လူဝ်ႇယၵ်ႉပဵၼ်လုသေ တၢႆၵႂႃႇလႃႈ။ မိူဝ်ႈတၢႆၼၼ်ႉ ပေႃးလႆႈယၵ်ႉပဵၼ်လုသေ တၢႆၵႂႃႇၵေႃႈၼႆၸိုင် ယၢမ်းၽွင်းတၢႆၵႂႃႇၼၼ်ႉ မၼ်းယင်းၸၢင်ႈတူၵ်းပဵၼ် သေႃးတႃႇပၢၼ်ႇ တၵႃႇတႃႇၵၢၼ်ႇ ဢၼႃႇၵၢမ်ႇ လႆႈလူၵွၼ်ႇဝႃႈ။ သင်သမ်ႉတူၵ်းပဵၼ် သေႃးတႃႇပၢၼ်ႇ တၵႃႇတႃႇၵၢၼ်ႇ ဢၼႃႇၵၢမ်ႇသေ ၸမ်တၢႆမႃး ယၵ်ႉပဵၼ်လုသေ တၢႆၵႂႃႇၵေႃႈၼႆၸိုင် ၽွင်းယၢမ်းတေတၢႆၼၼ်ႉ မၼ်းယင်းၸၢင်ႈတူၵ်းပဵၼ် ရႁၢၼ်းတႃႇၵႂႃႇလူၵွၼ်ႇ။ ၼႆ ၸဝ်ႈၶိင်းၸဝ်ႈၼၢႆးၶဝ်ဢိူၺ်း ဢၼ်ပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းၼႆႉ ႁဝ်းသြႃႇလၢတ်ႈထၢင်ႇၵႂႃႇယဝ်ႉ။ ဢၵုသူဝ်ႇ ဢၼ်လႆႈႁဵတ်းယဝ်ႉ ၽိတ်းယဝ်ႉ မိူၵ်ႈယဝ်ႉမႃးၸိူဝ်းၼၼ်ႉ မိူဝ်ႈလႂ်ၵေႃႈ ယႃႇပေဝူၼ်ႉၶွပ်ႇ ယႃႇပေၶိုၼ်းဝူၼ်ႉၶွပ်ႇမၼ်းယူႇလႃႈ။ ဢိၵ်ႇသမ်ႉ ၵုသူဝ်ႇတၢင်းလီ ဢၼ်ပႆႇလႆႈႁဵတ်း ပႆႇလႆႈပွင်မႃးၼၼ်ႉၼႆၵေႃႈ ႁႃး ၵဝ်ယင်းပႆႇလႆႈႁဵတ်းလႆႈပွင်ၵႂႃႇၼႃႇဢေႃႈ ဝႃႈၼၼ် ယႃႇႁႂ်ႈပဵၼ်ၵုၵ်ႉၵုၵ်ႉၸႃႉ သေႃးၵၸွမ်းမၼ်းယူႇၼႃႇ။ ဢၼ်ႁႃးၼင်ႈယၵ်ႉယူႇၵဝ်ႇၵဝ်ႇ ၵၢၼ်ယၵ်ႉၶၼ်ႇထႃႇ ပဵၼ်လုပဵၼ်လုၼႆႉ ဢဝ်ဝႆႉႁဵတ်းပိူင်လူင်မၼ်းသေ သိုပ်ႇႁဵတ်းယူႇတိၵ်းတိၵ်းလႃႈ။ ၼႆႉႁဝ်းသြႃႇတိုၵ်းသူၼ်းယူႇယဝ်ႉၼႃႇ။ ပေႃးပဵၼ်တႃႇမၺႃႉသြႃႇသမႃးၼၼ်ႉတႄႉ ၵႂၢမ်းႁေႃးၵႂၢမ်းၸေႃးမၼ်း ႁူႉတႄႇယဝ်ႉတီႈၸႃႇၵႃႇၼုသတိၼၼ်ႉဝႃႈ။ ၼႆႉ ၸိူဝ်ႉၼင်ႇပိူၼ်ႈလႆႈလူႇလႆႈတၢၼ်း သဝ်ၸီႇမၢၼ်ႇၸီႇၽၢၼ်ႇ ၼႂ်းၼႂ်းၵျွင်းတေႃႇၽြႃးပဵၼ်ၸဝ်ႈၼၼ်ႉ ယႃႇႁႂ်ႈမၼ်းလွတ်ႈၽၢမ်းလၢႆပႅတ်ႈၼႃႇ။ ၽႂ်ၵေႃႈႁႂ်ႈလႆႈမီးတႃႇၼဝႆႉ ႁင်းၽႂ်ႁင်းမၼ်းၵႂႃႇ။ ပေႃးၸမ်တၢႆမႃး ႁႂ်ႈလႆႈႁဵတ်းတီႈပၼ်ႈတီႈလဵဝ်ၸႂ်ၸဝ်ႈၵဝ်ႇသေ တၢႆၵႂႃႇၼၼ်ႉၵႂႃႇ ဝႃႈၼႆလႄႈ မၼ်းတေဢဝ်ၸႃႇၵႃႇၼုသတိၼႆႉ ႁေႃးပၼ်ယူႇယဝ်ႉ။ ဢၼုသတိ 10 ပႃး ဢၼ်ဝႃႈၼၼ်ႉ မၼ်းပဵၼ်သမထ ဢမ်ႇၸႂ်ႈၼႄႇ။ မၼ်းတေဢဝ်သမထၼၼ်ႉ ႁေႃးပၼ်ယူႇယဝ်ႉ။ ဢၼ်ၸဝ်ႈၵဝ်ႇလႆႈၸုၼ်ႉလူႇဝႆႉၼၼ်ႉ ပေႃးၶိုၼ်းဝူၼ်ႉၶွပ်ႇမၼ်း ၶုၵ်းၶွပ်ႇမၼ်းၵေႃႈ ပဵၼ်ၸႃႇၵႃႇၼုသတိၸိုင် မၼ်းပႆႇမီးတၢၼ်ႇၽူႈၼမ်ၵွၼ်ႇသေ ၸိူင်ႉၼၼ်ၼႃႇ။ ပေႃးပဵၼ်တႃႇမၺႃႉသြႃႇသမႃးၵေႃႈ ၵႂၢမ်းႁေႃးမၼ်း ႁူႉတႄႇယဝ်ႉတီႈၼႆႈၵူၺ်းယဝ်ႉ။ တီႈသူၺ်ႇတၵုင်ႇလႂ် ႁႃးလႆႈလူႇသင်မႃး၊ တီႈၸႅၵ်ႉထီးယူဝ်းလႂ် ႁႃးလႆႈလူႇသင်မႃး၊ တီႈမၢၼ်ႈၸၢၵ်ႈတေႃႇလႂ် ႁႃးလႆႈလူႇသင်မႃး၊ တီႈပုၵ်ႉပႃးတွင်ႇလႂ်သင်လႂ်ၸိူဝ်းၼၼ်ႉ ႁႃလႆႈလူႇသင်မႃး ဢၼ်ဝႃႈၼၼ်ႉ ယႃႇပေလူင်ပေလိုမ်း။ ပေႃးၸမ်တၢႆမႃး ႁႂ်ႈၶုၵ်းၸႂ်လႆႈဝႆႉ ဢဝ်ၼႆႉႁဵတ်းတီႈပၼ်တီႈယိပ်းၸႂ်သေတၢႆၵႂႃႇလႃႈ မၼ်းတေပေႃးဝႃႈၼႆယူႇယဝ်ႉဝႃႈ။ ၼႆ တႃႇၼႃႇၼုသတိ ၸႃႇၵႃႇၼုသတိ ဢၼုသတိ 10 ပႃးၼႆႉ ပဵၼ်သမထယဝ်ႉ။ ဝိပသ်သၼႃႇပႆႇၸိုဝ်ႈၼႆ တွင်းဝႆႉ။ ၶွင်ၼင်ႇသမထတြႃးၼႆႉ ၸၢင်ႈလူဝ်ႇႁဵတ်းသင်မၼ်း၊ မၼ်းပဵၼ်တြႃးထၢၼ်ႈတႂ်ႈဢွၼ်ႇၵူၺ်းလူင်လႄႈ ပႆႇပဵၼ်တီႈၵိူဝ်းလီ ဢၼ်ၸႅတ်ႈဢၼ်မၢၼ်ႇၵွၼ်ႇသေ ၼႃႈ။ တူၵ်းၵၢင်ၸႂ်ႁိုဝ် ၸဝ်ႈၶိင်းၸဝ်ႈၼၢႆးၶဝ် ယႃႇပေဝူၼ်ႉတႂ်ႈဝူၼ်ႉၼိူဝ်ယူႇလႃႈ။ ၵႃႈတီႈတူဝ်ၶၼ်ႇထႃႇလူင် ပဵၼ်လူႉၼႄတုၵ်ႉၶသၸ်ႉၸႃႇ မီးၵိုၵ်းႁၢင်ႈၵိုၵ်းတူဝ်ဝႆႉယူႇၼႆႉ ယၵ်ႉတူၺ်းဢၼ်ၼႆႉ သႂ်ႇသွင်းၸႂ်ဢၼ်ၼႆႉသေ တၢႆၵႂႃႇပေႃးၼႆၸိုင် ယင်းၸၢင်ႈတူၵ်းပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇလႆႈယူႇ။ ပိူဝ်ႈၸိူင်ႉႁိုဝ်လႄႈတူၵ်းလႆႈ ဢၼ်ဝႃႈၼၼ်ႉ ၸဝ်ႈၶိင်းၸဝ်ႈၼၢႆးၶဝ် ဢမ်ႇလူဝ်ႇထၢမ်ၼႄ တီႈၼႆႈ ၼႃႈ၊ လူဝ်ႇထၢမ်ယဝ်ႉ ဢမ်ႇၸႂ်ႈၼႄ။ ၼႆႉ ဢုပမႃႇ ၵူၼ်းတူၵ်းၼမ်ႉၵေႃႉၼိုင်ႈၼၼ်ႉဝႃႈ ၼႂ်းတႃမၼ်းလႆႈမုင်ႈႁၼ်ၽင်ႇႁၼ်ႁိမ်းမၼ်းယဝ်ႉ ပေႃးၼႆၸိုင် မၼ်းတေၶွၼ်ႈဢဵၼ်ၶွၼ်ႈႁႅင်းမၼ်းသေ ၶတ်းၸႂ်လုၺ်းၼႄ ဢမ်ႇလုၺ်းၼႄ ၸဝ်ႈၶိင်းၸဝ်ႈၼၢႆးၶဝ်ဝႃႈ ဝူၼ်ႉတူၺ်းလူး။ ၸွမ်းၼင်ႇၼႂ်းတႃမၼ်း ပေႃးမုင်ႈႁၼ်ၽင်ႇႁၼ်ႁိမ်းမၼ်းယူႇယဝ်ႉလႄႈ ႁူႉၵႂႃႇမၼ်းၶတ်းၸႂ်လုၺ်းယဝ်ႉၵႂႃႇ ၼႃႈ။ မၼ်းမိူၼ်ၵၼ်တင်းဢုပမႃႇၸိူင်ႉၼၼ်ယဝ်ႉ။ ၼႆၵေႃႈ ၸွမ်းၼင်ႇမၼ်းလႆႈတူၵ်းၸူမ်ၼမ်ႉမရၼယူႇလႄႈ ဢေႃႈ ၵဝ်ၼႆႉဢၼ်ဝႃႈၸမ်ႉ ငၢင်ႉၼႆႉတႄႉ ႁူႉၵဝ်ဢမ်ႇပူၼ်ႉဢမ်ႇလွတ်ႈမၼ်းလႆႈယဝ်ႉ၊ ၵဝ်တေလႆႈတၢႆဢမ်ႇႁၢင်ႉယဝ်ႉ ဢၼ်ဝႃႈၼၼ်ႉ မၼ်းႁူႉၸၵ်းယူႇပႃး။ ၽွင်းယၢမ်းၼင်ႇၼၼ်ၼၼ်ႉ ၼႂ်းၸႂ်မၼ်း ၸီႇၸီႇလီၼႅၼ်ႈဝႃႈ ၼွၵ်ႈသေၺၢၼ်ႇယၵ်ႉပဵၼ်လူႉၼႂ်းတူဝ်ၼႆႉ တီႈၵိူဝ်းလီၵဝ် တၢင်ႇလွင်ႈတၢင်ႇလၢႆး ဢမ်ႇမီးဢီႈသင်ထႅင်ႈယဝ်ႉ ဢၼ်ဝႃႈၼၼ်ႉ မၼ်းတင်းမၼ်းမေႃတမ်းမၵ်းမၢႆၸိူဝ်းၼႆႉဝႆႉယူႇယဝ်ႉ ၼႃႈ။ တင်းဝီႇရိယမိူဝ်ႈၵွၼ်ႇဢွၼ်တၢင်းၼၼ်ႉ ၸွင်ႇမၼ်းတေမိူၼ်ၵၼ်ၵႂႃႇၼႄ မၼ်းဢမ်ႇမိူၼ်ယဝ်ႉဝူၺ်း။ ႁူႉမၼ်းတေၶတ်းၸႂ် ၸၢပ်ႈၵၢၼ်တြႃးမၼ်းယူႇယဝ်ႉၵႂႃႇၼၼ်ႉ ၼႃႈ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးၶဝ် ယၢမ်းတေႃႈလဵဝ်ၼႆႉ ၽွင်းတိုၵ်ႉၼင်ႈယၵ်ႉတြႃးယူႇလႄႈ သမ်ႉၶႂ်ႈၽုၺ်ႇလုၵ်ႉၵႂႃႇလႂ်ၵေႃႈ ယင်းၽုၺ်ႇလုၵ်ႉၵႂႃႇယူႇ။ ယၢမ်းမိူဝ်ႈၶႂ်ႈၵႂႃႇၽၢႆႇလူင်ၽၢႆႇၼွႆႉလႂ်ၵေႃႈ တေႃႈယင်းၽုၺ်ႇလုၵ်ႉ မိူဝ်းၽၢႆႇမိူဝ်းလႄႇပၼ်ယူႇ။ ဢိၵ်ႇသမ်ႉ ပေႃးၶႅၵ်ႇပီႈၶႅၵ်ႇၼွင်ႉ ဢၼ်တဝ်ႈၽႅဝ်မႃးၵေႃႈ တေႃႈယင်းယႃႉၵၢၼ်တြႃးႁႃးသေ ၽုၺ်ႇလုၵ်ႉမိူဝ်းဢုပ်ႇပီႈဢုပ်ႇၼွင်ႉယူႇလူးၵွၼ်ႇလႄႈ ၵွပ်ႈၼႆ ဝီႇရိယမိူဝ်ႈလဵဝ်ၼႆႉ မၼ်းဢူၼ်ႈၼႅၼ်ႈ တၢင်းၶတ်းၸႂ်ဢူၼ်ႈၼႅၼ်ႈ။ ပေႃးထိုင်မိူဝ်ႈၸပ်းၸွႆးယေႃးၵႃႇ တၢင်းပဵၼ်ယႃဢမ်ႇၶႅၼ်းသေ ၽွင်းယၢမ်းၸမ်တၢႆမႃးၼၼ်ႉ ဢေႃႈ ငၢင်ႉၼႆႉတႄႉ ၵဝ်ဢမ်ႇလွတ်ႈတၢင်းတၢႆယဝ်ႉႁေ ဢၼ်ဝႃႈၼၼ်ႉ ႁူႉၵႂႃႇ။ ၸွမ်းၼင်ႇမၼ်းႁူႉလွင်ႈမၼ်းယူႇၼၼ်ႉ ႁႃး တီႈၵိူဝ်းလီၵဝ် မီးတြႃးၼႆႉၵူၺ်းယဝ်ႉ ဝႃႈၼႆ။ တၢင်းၶတ်းၸႂ်မၼ်း ဝီႇရိယမၼ်း တူဝ်းတွၼ်းမႃးၵမ်းလဵဝ်ယဝ်ႉၵႂႃႇၼၼ်ႉၼႃႈ။ ဝီႇရိယမၼ်း တူဝ်းတွၼ်းမႃးသေ ၶတ်းၸႂ်ဢႃးထုၵ်ႇၵႂႃႇ ပေႃးၼႆၸိုင် ပေႃးထိုင်ငၵ်ႉဢၼ်ၸမ်တၢႆမႃးသေသေၼၼ်ႉ ဢဝ်မၼ်းတူၵ်းပဵၼ်ရႁၢၼ်းတႃႇၵႂႃႇ၊ ဢမ်ႇၼၼ်ၵေႃႈ တူၵ်းပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇၵႂႃႇလႂ်ၵေႃႈ မီးၵႂႃႇ သႂ်ႇလူး။ တင်းတြႃးထၢၼ်ႈတႂ်ႈၼၼ်ႉ မၼ်းပိူင်ႈၵၼ်ၵႂႃႇၵၼ်ၵႃႈႁိုဝ် ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵွပ်ႈၼႆလႄႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပေႃးမိူဝ်ႈၸမ်တၢႆမႃး ႁႂ်ႈပေႃးပဵၼ်ဝိပသ်သၼႃႇ ဢႃႇတႃႇၼၵၢမ်ႇၼၼ်ႉ ၶတ်းၸႂ်ဢဝ်ၵူႈၽႂ်မၼ်းၼႃႈ။ ဢၼ်မိူဝ်ႈၵႆႈလၢတ်ႈမႃး ၼၢင်းမႃႇလိၵႃႇမိၽြႃးလူင် ပဵၼ်ဢႃႇတႃႇၼၵၢမ်ႇၼၼ်ႉ မၼ်းပဵၼ်ဢၵုသူဝ်ႇဢႃႇတႃႇၼၵၢမ်ႇ လၼ်ႇၶဝ်ႈမႃးၵႂႃႇ။ မိူဝ်ႈလဵဝ် ဢၼ်ႁဝ်းသြႃႇႁေႃးလၢတ်ႈယူႇၼႆႉ လၢတ်ႈမႃးၼႆႉ မၼ်းပဵၼ်ဝိပသ်သၼႃႇ ၵုသူဝ်ႇဢႃႇတႃႇၼၵၢမ်ႇၼႆ တွင်းဝႆႉ ၸႅင်ႈတီႈၵၼ်ယဝ်ႉႁိုဝ်။ သႂ်ႇၵေႃႉၼႆႉၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တေၶႂ်ႈယိပ်းဢဝ်ဢၼ်လႂ် ႁဵတ်းတီႈၵိူဝ်းလီလႃႇ။ ႁဝ်းၶႃႈတေဢဝ်ၵုသူဝ်ႇဢႃႇတႃႇၼၵၢမ်ႇၼႆႉ ႁဵတ်းတီႈၵိူဝ်းလီၶႃႈဢေႃႈၼႆ ၸိူဝ်းသူၶႂ်ႈဝႃႈတေဝႃႈယူႇ။ ပဵၼ်ၼင်ႇမိူဝ်ႈၵႆႈႁဝ်းသြႃႇလၢတ်ႈၼႄမႃး ၸွမ်းၼင်ႇဢၼုသတိ 10 ပိူင်မီးၼၼ်ႉ ဢဝ်ၸႃႇၵႃႇၼုသတိ ႁဵတ်းတီႈၵိူဝ်းလီသေ ဢဝ်ႁၢၼ်ႉၸႂ်ယူႇၼၼ်ႉ ယႃႇပေႁၢၼ်ႉၸႂ်ယူႇလႃႈ။ ၸွမ်းၼင်ႇဢဝ်ၸႃႇၵႃႇၼုသတိ ႁဵတ်းတီႈၵိူဝ်းလီသေ ႁေႃးလၢတ်ႈယူႇၼၼ်ႉ သြႃႇသမႃးၸိူဝ်းၼၼ်ႉ သၢင်ႈတၢၼ်းမၼ်းတူၵ်းတႅမ်ႇ ႁဵတ်းတႄႉႁဵတ်းဝႃႈၵႂႃႇ ၼႃႈ။ တူၵ်းၵၢင်ၸႂ်ႁိုဝ်။ လူၼင်ႇမၼ်းထုၵ်ႇလီလႆႈၼိပ်ႉပၢၼ်ႇယူႇလူင်လႄႈ သမ်ႉဢဝ်မၼ်းလဵဝ်ႉလဵဝ်ႉၵႂႃႇ မိူဝ်းပဵၼ်ၶုၼ်သၢင်ပႅတ်ႈ။ ၼၼ်ႉ ယွၼ်ႉပိူဝ်ႈၸဝ်ႈသႃႇရိပုတ်ႉတရႃႇ ၶေႃးတြႃးလူဝ်ႇၵႂႃႇလႄႈ ၸင်ႇပဵၼ်ၼၼ်ယဝ်ႉၼႆ တွင်းဝႆႉ။ ၸဝ်ႈသႃႇရိပုတ်ႉတရႃႇ မိူဝ်းႁေႃးတြႃးပၼ် တၼေႇၸႃႇၼီႇပုင်ႇၼႃးလူင်ၼၼ်ႉ မၼ်းၸဝ်ႈႁေႃးတြႃးယၢမ်းၼႃႇလႄႈ ၽြႃးယင်းတၢင်ႇဢပျတ်ႈတီႈၸဝ်ႈသႃႇရိပုတ်ႉတရႃႇယူႇ။ လူၼင်ႇမၼ်းပုင်ႇၼႃးလူင်ၼၼ်ႉ မၼ်းထုၵ်ႇလီတူၵ်းပဵၼ်ရႁၢၼ်းတႃႇယူႇလူင်လႄႈ ၸဝ်ႈသႃႇရိပုတ်ႉတရႃႇ သမ်ႉမိူဝ်းၸႂ်ႉမၼ်းပွႃးမဵတ်ႉတႃႇၵမ်ႇမထၢၼ်းသေ တၢႆၵႂႃႇၼၼ်ႉ ဢဝ်မၼ်းမိူဝ်းပဵၼ်ၶုၼ်သၢင်ပႅတ်ႈယူႇ ဢၼ်ဝႃႈၼၼ်ႉ ဢွၼ်တၢင်းမိူဝ်ႈသိုၼ်းမိူဝ်ႈသၢၼ်းၵေႃႈ ႁဝ်းသြႃႇၸဝ်ႈယင်းႁေႃးလၢတ်ႈၼႄၸဝ်ႈၶိင်းၸဝ်ႈၼၢႆးႁဝ်းၶဝ်မႃးယူႇ။ ၼၼ်ႉ ပိူဝ်ႈႁေႃးမႅၼ်ႈတြႃးထၢၼ်ႈတႂ်ႈလႄႈ ၸင်ႇပဵၼ်ၼၼ်ယဝ်ႉၼႆ တွင်းဝႆႉ။ မုၼ်ၶမ်းၽြႃးဢပျတ်ႈတၢင်ႇတီႈၸဝ်ႈသႃႇရိပုတ်ႉတရႃႇၼႆႉ သမ်ႉပေႃးတၢၼ်ႇလီတၢင်ႇတႄႉၵႂႃႇ တီႈဢၼ်တုၵ်ႉၶတင်းသဵင်ႈမူတ်းၵဵင်ႈ ယိမ်းယဵၼ်ယူႇမၢၼ်ႇမၢၼ်ႇ ၺၢၼ်ႇၼိပ်ႉပၢၼ်ႇၼၼ်ႉ မၼ်းတေဢမ်ႇဢဝ်သူင်ႇ တူၵ်းတႃႇတီႈတုၵ်ႉၶသဵတ်ႈၸႃႇ တုၵ်ႉၶၶၼ်ႇထႃႇ မိူင်းသၢင်လူင် ဢသၢၵ်ႈယၢဝ်းယၢဝ်းၼၼ်ႉ မၼ်းသမ်ႉဢဝ်သူင်ႇၵႂႃႇလႄႈ ၼႆႉမၼ်းၼႃႇၸႂ်ၵႃႈႁိုဝ်၊ မၼ်းၼႃႇၸႂ်ဢဝ်ၼမ်ႉမၼ်းထူၼ်ႈၵႃႈႁိုဝ် ဢၼ်ဝႃႈၼၼ်ႉ တူၺ်းမႅၼ်ႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးၶဝ်ဢိူဝ်ႈ ဢဝ်ၼႆႉၵႂႃႇၼႃႇ ႁႂ်ႈဝႃႈပဵၼ်ၵုသူဝ်ႇဢႃႇတႃႇၼၵၢမ်ႇတႄႉတႄႉၼၼ်ႉ ဢွမ်လွမ်ႉၽွမ်ႉၵၼ် ယၵ်ႉဝိပသ်သၼႃႇၵူႈၽႂ်မၼ်းလႃႈ။ ပေႃးလႆႈယၵ်ႉဝိပသ်သၼႃႇသေ တၢႆၵႂႃႇၼၼ်ႉတႄႉ ၽွင်းယၢမ်းၸမ်တၢႆၼၼ်ႉ သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇလႂ် ၸၢင်ႈတူၵ်းပဵၼ်လႆႈယူႇ။ ယူႇထၢၼ်ႈပုထုၸၼ်ႇသေ ၶတ်းၸႂ်ယၵ်ႉဝိပသ်သၼႃႇ ၼႂ်းၺၢၼ်ႇပွင်ႇႁၼ်ၸႅင်ႈပဵၼ်လူႉ ပဵၼ်လူႉဝႆႉလီလီၼၼ်ႉ ပေႃးမိူဝ်ႈၸမ်တၢႆမႃး မၼ်းယၵ်ႉပဵၼ်လူႉသေတၢႆၵႂႃႇၼၼ်ႉ သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇလႂ် မၼ်းၸၢင်ႈတူၵ်းပဵၼ်လႆႈ။ ပေႃးယူႇထၢၼ်ႈဢၼႃႇၵၢမ်ႇသေ ထိုင်မိူဝ်ႈၸမ်တၢႆမႃး မၼ်းယၵ်ႉပဵၼ်လူႉသေတၢႆၵႂႃႇၼၼ်ႉ မၼ်းယင်းၸၢင်ႈတူၵ်းပဵၼ်ရႁၢၼ်းတႃႇသေ ၸင်ႇတၢႆၵႂႃႇယဝ်ႉ။ ၼႆႉ ပိူဝ်ႈသင် ပိူဝ်ႈမၼ်းပဵၼ်ၽွင်းယၢမ်းဢၼ်ဝီႇရိယၶၼ်ႇတႃႇလႂ် ႁႅင်းယႂ်ႇယူႇၼၼ်ႉၼႆ တမ်းမၢင်းမၢႆဝႆႉလႃႈ။ ပေႃးထိုင်ၽွင်းယၢမ်းၼၼ်ႉမႃး လွင်ႈႁႅင်းဝီႇရိယၶၼ်ႇတႃႇၼႆႉ ၵိုတ်းထၢင်ႇၽႂ်တေၶျေႃး ၽႂ်ဢမ်ႇၶျေႃးယဝ်ႉၵူၺ်း။ ႁူႉတေၶွၼ်ႈဢဵၼ်ၶွၼ်ႈႁႅင်းသေ ၶတ်းၸႂ်မၢင်ၵူႈၽႂ်မၼ်းယူႇယဝ်ႉၵႂႃႇ ဢၼ်ဝႃႈၼၼ်ႉ ၵႃႈပဵၼ်ပရိသၢတ်ႈ ၸိူဝ်းဢၼ်ၼင်ႈထွမ်ႇတြႃးယူႇမိူဝ်ႈလဵဝ်ၼႆႉ ႁူႉမၼ်းဢမ်ႇလွတ်ႈႁူဝ်ၽႂ်ယဝ်ႉၼႆ ႁဝ်းၸႃႇပၼ်သတိ ႁေႃးၵႅတ်ႇၼႃႈဝႆႉဢွၼ်တၢင်းၵေႃႈ မၼ်းဢမ်ႇၽိတ်းယဝ်ႉ။ ၵိတ်ႉသႃႇဢၼ်လူဝ်ႇပဵၼ်ၸိူင်ႉၼႆၼႆႉ မၼ်းပဵၼ်ၵိတ်ႉသႃႇႁဝ်းႁႃးၵူႈၵေႃႉၵူႈၵေႃႉယဝ်ႉ။ ၸွမ်းၼင်ႇမၼ်းပဵၼ်ၵိတ်ႉသႃႇဢၼ်ၵပ်းၵၢႆႇလူၺ်ႈၵူၼ်းတင်းၼမ်ဝႆႉလႄႈ ၽႂ်ဢမ်ႇၽႂ်ၵေႃႈ ႁူႉၵႃႈတေလႆႈပဵၼ်ၵူၼ်းတၢႆၵူႈၵေႃႉၵူႈၵေႃႉယူႇယဝ်ႉလႄႈ ၸူဝ်ႈပႆႇတၢႆၼႆႉ ၶတ်းၸႂ်ႁႂ်ႈမၼ်းတႅတ်ႈၼႅတ်ႈဝႆႉၵူႈၽႂ်မၼ်းလႃႈ။ ႁဝ်းၸႃႇပၼ်သတိၵႂႃႇယဝ်ႉ။ ပေႃးထိုင်ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေလႆႈတၢႆဢေႇၵၼ်ႇဢမ်ႇႁၢင်ႉယဝ်ႉ ဢၼ်ဝႃႈၼၼ်ႉ ၽႂ်ၵေႃႈတေႁူႉၸၵ်းၵၼ်ယူႇ။ ၽူႈမႃးၼႆၵေႃႈ ၵူဝ်လႆႈထိုင်တီႈႁၢင်ႈႁၢႆႉတေတၢႆၵႂႃႇၼၼ်ႉ ၼင်ႇႁိုဝ်ပေႃးတေဢမ်ႇပဵၼ်ၼၼ်ၸိုင် ၵမ်းၼႆႉႁဝ်းၸႃႇ တေဢဝ်ဝတ်ႉထုၸဝ်ႈၵၵုၼမထေႇ ထုၵ်ႇဢွၵ်ႇႁေႃးၼႄၸဝ်ႈၶိင်းၸဝ်ႈၼၢႆးၶဝ်ၵႂႃႇဝႃႈ ၸဝ်ႈၵၵုၼမထေႇ ဢၼ်ဝႃႈၼၼ်ႉ မၼ်းၸဝ်ႈတိုၵ်ႉပဵၼ်ပုထုၸၼ်ႇရႁၢၼ်းယူႇဢိူဝ်ႈၼႃႇ။ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ပေႃးလႆႈထွမ်ႇလႆႈငိၼ်းတြႃးတေႃႇၵဝ်ၽြႃးသေလႄႈသင်၊ ဢမ်ႇၼၼ် မၼ်းလႆႈထွမ်ႇလႆႈငိၼ်းတြႃး ဢၼ်တပႄးၵဝ်ၽြႃးႁေႃးၼၼ်ႉလႄႈသင်၊ ဢိၵ်ႇသမ်ႉတြႃးဢၼ်ၸဝ်ႈၵဝ်ႇႁူႉဝႆႉႁၼ်ဝႆႉသေ ဢဝ်သႂ်ႇသႂၢင်းၸႂ်ယူႇၼၼ်ႉလႄႈသင်၊ ၸွမ်းၼင်ႇသၢမ်လွၵ်းၼႆႉ ယေႈလွၵ်းလွၵ်းၼၼ်ႉ ပေႃးၸပ်းမႅၼ်ႈတီႈယူႇၵေႃႈ သင်ပဵၼ်ပုထုၸၼ်ႇၸမ်ႉ မိူဝ်ႈတေတၢႆၼၼ်ႉ ၸမ်တၢႆမႃး သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇလႂ် တူၵ်းပဵၼ်လႆႈယူႇ ဢၼ်ဝႃႈၼၼ်ႉ ၼႂ်းဢင်ႇၵုတ်ႉတုပႃႇလိတေႃႇ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးတမ်းဝႆႉယူႇယဝ်ႉ။ ယင်းၸႂ်ႁိုဝ်။ ပေႃးၼႆ မိူဝ်ႈၼႆႉ ဢၼ်ႁဝ်းပၼ်သတိတီႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵႂႃႇၼႆႉၸိုင် မၼ်းပဵၼ်သတိဢၼ်တႅပ်းၸႂ်ၵုၵ်ႉၵုၵ်ႉၸႃႉပႅတ်ႈၼၼ်ႉယဝ်ႉ။ ၸႂ်ၵုၵ်ႉၵုၵ်ႉၸႃႉ ဢၼ်ပဵၼ်ဢႃႇတႃႇၼၵၢမ်ႇၼၼ်ႉ ႁဝ်းပၼ်လၢႆးတႅပ်းမၼ်းၵႂႃႇယဝ်ႉၼႆ။ တႅပ်းပႅတ်ႈမၼ်းသေယဝ်ႉ သမ်ႉဢဝ်မၢၵ်ႇသွင်းပၼ်လူၵွၼ်ႇယဝ်ႉဝႃႈ။ သႂ်ႇလူး ၼႆႉမၼ်းမီးတၢၼ်ႇၽူဝ်းယႂ်ႇၼမ်ၵႃႈႁိုဝ် ဢၼ်ဝႃႈၼၼ်ႉ ၸဝ်ႈၶိင်းၸဝ်ႈၼၢႆးၶဝ် ပွင်ႇၸႂ်ယဝ်ႉၼႄၼႆ။ ပဵၼ်ၼင်ႇသြႃႇထၢၼ်ႈတႂ်ႈၶဝ် ႁေႃးလၢတ်ႈမႃးၵႂၢမ်းၶဝ်ၼၼ်ႉ ၸဝ်ႈၶိင်းၸဝ်ႈၼၢႆးၶဝ် ယႃႇပေယုမ်ႇၼႃႇ။ မၼ်းလၢတ်ႈႁေႃးၸွမ်းၼင်ႇမၼ်းႁူႉထိုင်ၼၼ်ႉၵူၺ်းလႄႈ သဵၼ်ႈတၢင်းမၼ်းပႆႇသုတ်းၵွၼ်ႇသေၼၼ်ႉ။ ၼၼ်ႉမၼ်းမိူၼ်ၸိူင်ႉႁိုဝ်၊ မၼ်းမိူၼ်ၼင်ႇ တၼိၼ်ႇသႃႇၼီႇပုင်ႇၼႃးလူင်ၼၼ်ႉၵႂႃႇ။ ယွၼ်ႉပိူဝ်ႈၸဝ်ႈသႃႇရိပုတ်ႉတရႃႇ ႁေႃးတြႃးယၢမ်းၼႃႇလႄႈ ၵိုင်ႇၵႃႈမၼ်းလူဝ်ႇတူၵ်းပဵၼ်ရႁၢၼ်းတႃႇသေ ၶဝ်ႈၸၢမ်ႇပရိၼိပ်ႉပၢၼ်ႇယဝ်ႉၸိုင် ႁဵတ်းသင် သမ်ႉဢဝ်သမထတြႃး ၶူးလၢႆးပွႃးမႅတ်ႉတႃႇ ႁေႃးပၼ်မၼ်းသေ ဢဝ်မၼ်းတၢႆႁွတ်ႈမိူင်းသၢင်ၵႂႃႇ။ မိူဝ်ႈလႆႈႁၢမ်ႁၢပ်ႇၶၼ်ႇထႃႇတူဝ်သၢင်လူင် ယူႇၼႂ်းတုၵ်ႉၶသၸ်ႉၸႃႇယူႇၼၼ်ႉ မၼ်းၼႃႇၸႂ်ၵႃႈႁိုဝ်။ မိူင်းသၢင် ပေႃးဝႃႈၵေႃႈ ပႃႇၽေးထဝ်ႈၽေးတၢႆလူင် ဢမ်ႇၸႂ်ႈၼႄႇ တူၵ်းၵၢင်ၸႂ်ႁိုဝ်။ ၼၼ်ႉ ၽႂ်ယၢမ်ႈ ယွၼ်ႉပိူဝ်ႈသြႃႇယၢမ်ႈၼႆႉ ၸင်ႇပဵၼ်ၼၼ် ဝႃႈတွင်းဝႆႉ လႅင်းၸႂ်ႁိုဝ် ပွင်ႇၸႂ်ယဝ်ႉၼႄႇၼႆ။ ပေႃးၼႆ တႃႇၼတၢင်းလူႇၼႆႉ ၶႂ်ႈလူႇတၢၼ်ႇပႄးလူႇ ၶႂ်ႈလူႇတၢၼ်ႇမူးလူႇ။ ပေႃးသြႃႇယၢမ်ႈၵေႃႈ တေပဵၼ်ဝုတ်ႉတ၊ ပေႃးသြႃႇလီၵေႃႈ တေပဵၼ်ဝိဝုတ်ႉတ ဢၼ်ဝႃႈၼၼ်ႉ ႁဝ်းသြႃႇႁေႃးၼႄယဝ်ႉ။ ၸွမ်းၼင်ႇႁဝ်းသြႃႇသပ်းလႅင်းၼႄမႃးမိူဝ်ႈၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပွင်ႇၸႂ်ၵၼ်ယူႇၸိူင်ႉၼႆ။ ယွၼ်ႉပိူဝ်ႈဢဝိၸ်ႉၸႃႇသေ ပွင်ပဵၼ်သင်ႇၶႃႇရၵုသူဝ်ႇၵႂႃႇၼၼ်ႉ သမုတယသၸ်ႉၸႃႇလွၼ်ႉလွၼ်ႉ။ ဢဝိၸ်ႉၸႃႇၵွႆယုတ်းသေလႄႈ ပွင်လူႇပွင်တၢၼ်းၵႂႃႇၼၼ်ႉ တၢင်းလူႇၸိူင်ႉၼႆတႄႉ ၸွမ်းၼင်ႇမၼ်းႁၼ်ထိုင်သၸ်ႉၸႃႇသေ လူႇတၢၼ်းၵႂႃႇလႄႈ ၵုသူဝ်ႇၸေႇတၼႃႇၸႃႉၼႆႉ ဝိၸ်ႉၸႃႇၺၢၼ်ႇဢွၼ်ႁူဝ်ဝႆႉလႄႈ ပဵၼ်မႅၵ်ႉၵလွၼ်ႉလွၼ်ႉ။ မိူဝ်ႈၼႆႉ ႁဝ်းသပ်းလႅင်းၼႄပၼ်ၼမ်တေႃႇတေႃႇယဝ်ႉ ပွင်ႇၸႂ်ယဝ်ႉၼႄႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်။ ပေႃးၼႆ တီႈသမုတယသၸ်ႉၸႃႇၼႆႉ သြႃႇသမႃးႁဝ်း လႅၵ်ႈလၢႆႈပဵၼ်မႅၵ်ႉၵသၸ်ႉၸႃႇ တီႈတုၵ်ႉၶသၸ်ႉၸႃႇၼႆႉ သမ်ႉလႅၵ်ႈလၢႆႈပဵၼ် ၼိရေႃးထသၸ်ႉၸႃႇ ႁဵတ်းၼႆပၼ်ႁဝ်းယဝ်ႉၵွႆးၼႆ တွင်းဝႆႉၵူႈၽွင်ႈမၼ်းလႃႈ။ လဵဝ် ဢႃႇတႃႇၼၵၢမ်ႇ ဢၼ်ဝႃႈၼႆႉ ၸိူင်ႉႁိုဝ်လႃႇဢေႃႈ။ ႁဝ်းၼႆႉပဵၼ်ၵူၼ်း သူင်ၽၢႆႇတႃႇၼသီႇလ ၵႆႉဝႆႈၽြႃး ၵူႈၸဝ်ႉၼႂ်ဝၼ်းၶမ်ႈသေ သူင်ႁဵတ်းၽႃႇဝၼႃႇၵမ်ႇမထၢၼ်း ၸီးၶျၢၼ်းယူႇ။ ၵူၺ်းတွၼ်းသေဝႃႈ ႁဝ်းပႆႇလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉ ပိူင်လဵဝ်ၵူၺ်းလႄႈ လွင်ႈၸိူဝ်းၼႆႉ သမ်ႉဝႃႈဢမ်ႇပၼ်ဢၵျူဝ်းသေ သမ်ႉဝႃႈတေလႆႈတူၵ်းႁွတ်ႈမိူင်းဢပႄႇယူႇၼႆႉ ပိူဝ်ႈၸိူင်ႉႁိုဝ်လႃႇဢေႃႈ ဢၼ်ဝႃႈၼၼ်ႉ သင်ထၢမ်ပေႃးၼႆၸိုင် ဢႃႇတႃႇၼၵၢမ်ႇ ဢၼ်ဝႃႈၼႆႉ မၼ်းမီးသၽေႃးၸိူင်ႉၼႆၵႂႃႇ ဢၼ်ဝႃႈၼၼ်ႉ တီႈၵႃႈၸေႃႇသြႃႇ သပ်းလႅင်းၼႄဝႆႉယူႇယဝ်ႉ။ မၼ်းႁဵတ်းႁိုဝ်သပ်းလႅင်းၼႄဝႆႉ ဢၼ်ဝႃႈၼၼ်ႉ မီးႁူဝ်ႉဝၢင်းၶွၵ်ႈဝူဝ်းလူင်ဢၼ်ၼိုင်ႈဝႃႈ ပေႃးထိုင်ၶၢဝ်းယၢမ်းတၢမ်းၶမ်ႈမႃး ၵႃႈပဵၼ်ဝူဝ်းဢၼ်မီးၸွမ်းပၢင်ႇယိူဝ်ႈယႃႈၸိူဝ်းၼၼ်ႉ ၵူၼ်းၵိၼ်ၸၢင်ႈလဵင်ႉဝူဝ်းၼႆႉ မၼ်းၸင်ႇၵႅတ်ႇဝႅတ်ႉလိုပ်ႈလမ်းၶဝ်ႈမႃး သွင်ႇသႂ်ႇၼႂ်းၶွၵ်ႈႁူဝ်ႉဝၢင်းလူင်ၼႆႉယူႇယဝ်ႉ။ ၵူၼ်းၵိၼ်ၸၢင်ႈလဵင်ႉဝူဝ်းၼႆႉ ၸွမ်းၼင်ႇမၼ်းၶႂ်ႈမိူဝ်းၼႅၼ်ႈယဝ်ႉလႄႈၼႃႇ မၼ်းၵၼ်ႉၼႅတ်ႈလိုပ်ႈလိုပ်ႈလမ်းလမ်း သႂ်ႇၼႂ်းၶွၵ်ႈၼၼ်ႉ။ ဢၼ်ပဵၼ်ဝူဝ်းၼုမ်ႇဝူဝ်းႁႅင်းၸိူဝ်းၼၼ်ႉတႄႉ ပိူဝ်ႈၶဝ်မီးဢဵၼ်မီးႁႅင်း ဢႅၼ်ႇလႆႈလႅၼ်ႈလႆႈလႄႈ ၶဝ်လႆႈလႅၼ်ႈၶဝ်ႈၶွၵ်ႈဢွၼ်တၢင်းသေ မိူဝ်းႁွတ်ႈတဵမ်တၢင်းၼႂ်းပုၼ်ႉယဝ်ႉဢႃႈ။ ဢၼ်ပဵၼ်ဝူဝ်းထဝ်ႈဝူဝ်းယွမ် ဢမ်ႇမီးႁႅင်းသင်ၼႆႉတႄႉ သမ်ႉပိူၼ်ႈလိုပ်ႈလိုပ်ႈလမ်းလမ်းၶဝ်ထၢၼ်ႇလႂ်ၵေႃႈ ၶဝ်ဢမ်ႇဢႅၼ်ႇလႆႈဢမ်ႇလႅၼ်ႈလႆႈ ၶဝ်ပႆၵႂႃႇမၢၼ်ႇမၢၼ်ႇၵူၺ်းယဝ်ႉ။ ၼႂ်းၶွၵ်ႈႁူဝ်ႉဝၢင်းလူင်ၼၼ်ႉ ၸိူဝ်းပိူၼ်ႈမီးဢဵၼ်မီးႁႅင်း ပိူၼ်ႈပေႃးမိူဝ်းၽိုတ်ႈၵၼ် သိုပ်ႇၵၼ် ယူႇတဵမ်ပိၵ်ႉဝႆႉၼႃႇ။ ဢၼ်ပဵၼ်ဝူဝ်းထဝ်ႈဝူဝ်းယွမ်ၼႆႉတႄႉ ၶဝ်လႆႈမိူဝ်းဝၢင်းတူဝ်ၶဝ် ၼွၼ်းယူႇႁိမ်းပၢၵ်ႇၽၵ်းတူၼၼ်ႉၵူၺ်းယဝ်ႉဝႃႈ။ ပေႃးထိုင်မိူဝ်ႈၼႂ်ၽုၵ်ႈမႃး တေပွႆႇဢွၵ်ႇၶွၵ်ႈယဝ်ႉႁေ ပေႃးဝႃႈၼႆၵေႃႈ ၽႂ်သမ်ႉတေလႆႈဢွၵ်ႇဢွၼ်တၢင်းပိူၼ်ႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဝူၼ်ႉတူၺ်းလူး။ ဝူဝ်းထဝ်ႈၼႆႉ တေလႆႈဢွၵ်ႇဢွၼ်တၢင်းပိူၼ်ႈ ဢမ်ႇၸႂ်ႈၼႄႇ။ ပိူဝ်ႈသင် ပိူဝ်ႈမၼ်းၼွၼ်းယူႇႁိမ်းပၢၵ်ႇၽၵ်းတူ ၸႂ်ႈ။ ဢၼ်ပဵၼ်ဝူဝ်းၼုမ်ႇၸိူဝ်းၼၼ်ႉ ၶႂ်ႈဢွၵ်ႇမႃးဢွၼ်တၢင်းဝႃႈၵေႃႈ ဢမ်ႇၸၢင်ႈဢွၵ်ႇ။ ပိူဝ်ႈဝူဝ်းထဝ်ႈၼွၼ်းႁႄႉဢိုတ်းပၢၵ်ႇၽၵ်းတူဝႆႉ။ ပေႃးထိုင်ၼႂ်ၽုၵ်ႈမိူင်းလႅင်းမႃး လူဝ်ႇဢွၵ်ႇၶွၵ်ႈဝႃႈၵေႃႈ ဝူဝ်းထဝ်ႈသမ်ႉလႆႈဢွၵ်ႇဢွၼ်တၢင်းပိူၼ်ႈၼၼ်ႉၼင်ႇၵၼ်။ ဢၼ်ပဵၼ်ဢႃႇတႃႇၼၵၢမ်ႇၼႆႉၵေႃႈ မၼ်းယူႇပႂ်ႉႁိမ်းပၢၵ်ႇၽၵ်းတူမရၼဝႆႉယူႇယဝ်ႉ။ ပေႃးမိူဝ်ႈတေပၼ်ဢၵျူဝ်းၵေႃႈ မၼ်းပၼ်ဢၵျူဝ်းဢွၼ်တၢင်းပိူၼ်ႈယဝ်ႉၼႆ တွင်းဝႆႉ။ ၼႆ ဢုပမႃႇမၼ်းၼႆႉ တင်းဢုပမေႇယမၼ်း ဢဝ်ငၢမ်ႇၵၼ်သေ သပ်းလႅင်းၼႄမႃးၼႆႉ ပွင်ႇၸႂ်ၵႂႃႇလီလီယဝ်ႉ ၸိူင်ႉၼႆ ၸဝ်ႈၶိင်းၸဝ်ႈၼၢႆးၶဝ် ၼႃႇ။ သႂ်ႇ ၸဝ်ႈၶိင်းၸဝ်ႈၼၢႆးၶဝ် ႁဝ်းသြႃႇတပႄးၼႆႉ ပိူဝ်ႈႁဝ်းပဵၼ်ဢၼ်ဢွၵ်ႇဢၼ်ၸမ်ၵၼ်လွၼ်ႉလွၼ်ႉလႄႈ ႁဝ်းသြႃႇတေလၢတ်ႈသင်ႇဝႆႉ ၸဝ်ႈၶိင်းၸဝ်ႈၼၢႆးၶဝ် ၵဵပ်းတွင်းဢဝ်လႃႈ။ ပေႃးၵွၵ်ႉၸႃႉ ဢၵုသူဝ်ႇ ဢႃႇတၼၵၢမ်ႇ ဢၼ်ယူႇပႂ်ႉႁိမ်းပၢၵ်ႇၽၵ်းတူယူႇၼၼ်ႉ ယႃႇပေႁႂ်ႈမႃးၼႃႈ။ ပိၵ်ႉသမ်ႉမၼ်းမႃးၵေႃႈ ႁႂ်ႈပေႃးပဵၼ်ဝိပသ်သၼႃႇ ဢႃႇတၼၵၢမ်ႇသေမႃးၼၼ်ႉ ၸႃႉတႄႇဢဝ်ယၢမ်းတေႃႈလဵဝ်ၼႆႉၵႂႃႇ တေႃႇပေႃးႁွတ်ႈမိူဝ်ႈတၢႆၼၼ်ႉ ၶတ်းၸႂ်ၽိုၵ်းၽႄၺၢၼ်ႇ ယၵ်ႉၶၼ်ႇထႃႇ ပဵၼ်လူႉၼႆႉၵႂႃႇတိၵ်းတိၵ်းလႃႈ ၼႃႈ။ ဢၼ်ႁဝ်းလႄႇၵျၢင်ႉၽိုၵ်းၽႄၺၢၼ်ႇယူႇတေႃႈလဵဝ်ၼႆႉ မၼ်းပဵၼ်ဢႃႇၸိၼ်ႇၼၵၢမ်ႇလွၼ်ႉလွၼ်ႉယဝ်ႉ။ ဢႃႇၸိၼ်ႇၼၵၢမ်ႇ ဢၼ်ႁဝ်းလႄႇၵျၢင်ႉၽိုၵ်းၽႄၺၢၼ်ႇၵႂႃႇတိၵ်းတိၵ်းၼႆႉ ပေႃးထိုင်မိူဝ်ႈၸမ်တၢႆမႃး ပဵၼ်ဢႃႇတၼၵၢမ်ႇသေ ထၢမ်းဢမူႉၵႂႃႇယူႇယဝ်ႉ။ ၵွပ်ႈၼႆ မိူဝ်ႈပႆႇတၢႆၵေႃႈ ၶတ်းၸႂ်ယၵ်ႉပဵၼ်လူႉယူႇတိၵ်းတိၵ်း။ ပေႃးမိူဝ်ႈတေတၢႆၵေႃႈ ယၵ်ႉပဵၼ်လူႉသေတၢႆၵႂႃႇ ပေႃးၼႆ မၼ်းတေပၼ်ဢၵျူဝ်းတူၵ်းပဵၼ် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇလႆႈယူႇ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေလႃႈ။ ဢၵုသူဝ်ႇ ဢႃႇတၼၵၢမ်ႇၼႆႉ ပေႃးမိူဝ်ႈၸမ်တၢႆမႃး ပိူဝ်ႈမၼ်းၸၢင်ႈမႃး ထၢင်ႇယူႇတမ်ႈၵၢင်ဢူၵ်းၼႆႉလႄႈ ၵွပ်ႈၼႆ မိူဝ်ႈပႆႇတၢႆၼႆႉ ၶတ်းၸႂ်ႁႂ်ႈပေႃးပဵၼ်ၵုသူဝ်ႇ ဢႃႇၸိၼ်ႇၼၵၢမ်ႇဝႆႉသေ ပေႃးထိုင်မိူဝ်ႈၸမ်တၢႆမႃးၵေႃႈ ႁႂ်ႈပေႃးပဵၼ်ၵုသူဝ်ႇ ဢႃႇတၼၵၢမ်ႇသေ ထၢမ်းဢမူႉၵႂႃႇၼၼ်ႉ ၶတ်းၸႂ်ၵူႈၽႂ်မၼ်းလႃႈၼႆ ႁဝ်းသြႃႇတိုၵ်းသူၼ်း ယႂ်ႇယႂ်ႇၼမ်ၼမ်ယူႇယဝ်ႉ။ ၵုသူဝ်ႇ ဢႃႇၸိၼ်ႇၼၵၢမ်ႇၼႆႉ ႁႂ်ႈပေႃးပဵၼ်ဢႃႇတၼၵၢမ်ႇၵႂႃႇၼၼ်ႉ မၼ်းၸုပဵင်းလႆႈယူႇၼႆ တွင်းဝႆႉ။ လွင်ႈမၼ်းလႆႈၼၼ်ႉ ႁဝ်းသြႃႇတေႁေႃးၼႄၵႂႃႇ။ လုၵ်ႈၸၢႆးမၼ်းပဵၼ်ရႁၢၼ်း၊ ဢူႈၶဝ်သမ်ႉပဵၼ်မုၵ်ႉသူဝ်း။ ၸွမ်းၼင်ႇဢူႈမၼ်းပဵၼ်မုၵ်ႉသူဝ်းယူႇၼၼ်ႉ လုၵ်ႈၸၢႆးမၼ်းၸင်ႇတၵ်ႉဝႃႈ ဢူႈဢိူၺ်း ဢူႈ၊ ဢူႈႁဝ်းၼႆႉသမ်ႉပဵၼ်မုၵ်ႉသူဝ်း၊ ၵဝ်သမ်ႉပဵၼ်ရႁၢၼ်းယူႇၼႆ ပိူၼ်ႈတူၺ်းၵေႃႈ မၼ်းဢမ်ႇလႅပ်ႈသေဢိတ်း ဢၼ်ဝႃႈၼၼ်ႉ မၢၼ်ႇယဝ်ႉ။ ၵၢၼ်ဢူႈႁဝ်းႁဵတ်းယူႇပွင်ယူႇၼႆႉ ၸုၼ်ႉဝၢင်းပႅတ်ႈသေ ယႃႇပေႁဵတ်းယဝ်ႉ။ ၵဝ်လုၵ်ႈမုၼ်တေႁဵတ်းၵေႃႉၶၢမ်ႇသွမ်းတုင်းသွမ်းသေ မႃးလဵင်ႉပၼ်ဢူႈႁဝ်း။ ၵၢၼ်ဢူႈႁဝ်းၼႆႉ ဝၢင်းပႅတ်ႈသေလႃႈ ဝႃႈၼႆလႄႈ လုၵ်ႈၸၢႆးမၼ်းႁၢမ်ႈသီးယူႇယဝ်ႉ။ ဢူႈၶဝ်ၼၼ်ႉတႄႉ ၸွမ်းၼင်ႇဝႃႇသၼႃႇမၼ်းမီးယဝ်ႉၸိုင် တိုတ်ႉၸိၼ်ႉမၼ်းပႅတ်ႈၵေႃႈ ဢမ်ႇပႅတ်ႈလႆႈဝႃႈ။ လၢႆးသမ်ႉၶိုၼ်းသိုပ်ႇႁဵတ်းၵၢၼ်မုၵ်ႉသူဝ်းယူႇတိၵ်းတိၵ်းယဝ်ႉ။ ႁဵတ်းၼၼ်လႄႈ ယူႇယူႇ ဢသၢၵ်ႈဢယွႆႇမၼ်း ၵွႆႈလႃႈၵွႆႈထဝ်ႈမႃးလွႆးလွႆးယဝ်ႉလႄႈ ၸမ်တၢႆမႃး ၸင်ႇၽႅဝ်ႁွတ်ႈၵႂႃႇၵျွင်းမႃးယဝ်ႉဝႃႈ။ ၸွမ်းၼင်ႇမၼ်းႁဵတ်းၵိၼ်ၵၢၼ်မုၵ်ႉသူဝ်းဢမ်ႇလႆႈယဝ်ႉလႄႈ ၸင်ႇၽႅဝ်ႁွတ်ႈၵႂႃႇၵျွင်းမႃးယဝ်ႉ။ မၼ်းၽႅဝ်ႁွတ်ႈၵႂႃႇၵျွင်းမႃးၵေႃႈ မၼ်းတႃႇမႃးတၢႆတႄႉတႄႉၵူၺ်းယဝ်ႉၼႃႇ။ ႁဵတ်းၼၼ်လႄႈ မၼ်းလႆႈမိူဝ်းၼွၼ်းယူႇၼိူဝ်ၵူႈဢွၼ်ႇလုၵ်ႈၼိုင်ႈသေ ၶၢမ်ႇၸႃးဝေႇတၼႃႇတၢင်းပဵၼ်မၼ်းယူႇယဝ်ႉဝႃႈ။ လုၵ်ႈၸၢႆးမၼ်း ရႁၢၼ်းပႃးၼၼ်ႉ ၸိုဝ်ႈမၼ်းႁွင်ႉဝႃႈ သေႃးၼႃႇ ၼႆ တွင်းဝႆႉ။ ၸွမ်းၼင်ႇမၼ်းၸပ်းၸွႆးယေႃးၵႃႇတၢင်းပဵၼ်သေ ၼွၼ်းယူႇၼိူဝ်ၵူႈၼၼ်ႉ ယင်းပႆႇတၢႆၵွၼ်ႇလႄႈ ဢၼ်ပဵၼ်ဢႃႇတၼၵၢမ်ႇမၼ်း သမ်ႉပေႃးႁွတ်ႈၽႅဝ်မႃးယဝ်ႉ။ ယူႇယူႇ ၼႂ်းတႃမၼ်းလႆႈႁၼ်သေလႄႈ သေႃးၼႃႉဢိူၺ်း သေႃးၼႃႉ သေႃးၼႃႉဢိူၺ်း မႃလမ်လူင်မႃးၶူပ်းၸၵ်းဢဝ်ၵဝ်ယူႇယဝ်ႉ။ မႂ်းလုၵ်ႉမႃးႁေႃႈပၼ်ဢိတ်းၼိုင်ႈလူးဝႃႈ။ ၼၼ်ႉ ဢႃႇတၼၵၢမ်ႇမၼ်း မႃးၼိပ်ႉၸၢၵ်ႈယူႇယဝ်ႉၼႆ တွင်းဝႆႉ။ ၸွမ်းၼင်ႇမၼ်းယၢမ်ႈလႆႈႁဵတ်းၵိၼ်မုၵ်ႉသူဝ်းမႃး တင်းၸူဝ်ႈဢသၢၵ်ႈၼၼ်ႉ ဢဝ်ပဵၼ်ၵုၵ်ႉၵုၵ်ႉၸႃႉ သၽေႃးၸႂ်ၼႅင်သေ ဢေႃႈ ၵဝ်ႁဵတ်းၵိၼ်မုၵ်ႉသူဝ်းမႃးၼႆႉ ဢၵုသူဝ်ႇၵဝ်မီးၼမ်ၼႅၼ်ႈယဝ်ႉ ဢၼ်ၼႆလႄႈ မၼ်းဝူၼ်ႉဝူၼ်ႉသေ ဢွၵ်ႇပဵၼ်ၸႂ်ၼႅင်မႃးၼၼ်ႉ ဢႃႇတၼၵၢမ်ႇမၼ်း ၽုတ်းမႃးထၢင်ႇယူႇတမ်ႈၵၢင်ဢူၵ်းၼႆႉယဝ်ႉလႄႈ သေႃးၼႃႉဢိူၺ်း သေႃးၼႃႉ သေႃးၼႃႉဢိူၺ်း မႃလမ်လူင်မႃးၶူပ်းၸၵ်းဢဝ်ၵဝ်ယူႇဢိူဝ်ႈ၊ မႂ်းမႃးႁေႃႈပၼ်ၵဝ်လူး။ ဢူၺ်း ၼႂ်းတႃၵဝ်လႆႈႁၼ်ပဵဝ်ၾႆးငရၢႆးလူင်ယူႇယဝ်ႉ။ မႂ်းလုၵ်ႉမႃးၵုမ်းၸွႆႈဢဝ်ဢူႈမႂ်းဢိတ်းၼိုင်ႈလူး ဝႃႈၼႆလႄႈ ၵုမ်ႇႁဵတ်းၼၼ် လၢတ်ႈဢွၵ်ႇသူပ်းဢွၵ်ႇပၢၵ်ႇမၼ်းယူႇယဝ်ႉၵႂႃႇ ႁဝ်းဝႃႈၼႃႇ။ ၵႃႈၼၼ်ႉ ပဵဝ်ၾႆးငရၢႆးလူင် ၸဵမ်မိူဝ်ႈဝႃးၼၼ်ႉၼၼ်ႉ ႁူႉပဵၼ်တီႈမၼ်းလူဝ်ႇၵႂႃႇယဝ်ႉလႄႈ ၼၼ်ႉၼႃႇ။ တူဝ်မႃလမ်လူင်မႃးၶူပ်းၸၵ်းဢဝ်ၵဝ်ယူႇ ဢၼ်ဝႃႈၼၼ်ႉၵေႃႈ ႁူႉမၼ်းလူဝ်ႇၵႂႃႇႁွတ်ႈမိူင်းငရၢႆးပုၼ်ႉယဝ်ႉလႄႈ ၸွမ်းၼင်ႇမၼ်းလႆႈႁဵတ်းမူၵ်ႉႁဵတ်းလိူင်ႇမႃးၼၼ်ႉ ၼႂ်းတႃမၼ်းၽုတ်းဢွၵ်ႇ ဢမ်ႇလၵ်းလူင်ၵူႈလၢႆး လၢႆးယူႇယဝ်ႉၵႂႃႇ ႁဝ်းဝႃႈၼႃႇ။ ၵမ်းၼႆႉ ဢၼ်ပဵၼ်လုၵ်ႈၸၢႆးမၼ်းၵေႃႈ ၽူႈပဵၼ်လုၵ်ႈၸၢႆး ဢၼ်လၵ်းလႅမ်လူင်ႉလႅင်း မီးပိင်ႇၺႃႇဝႆႉလႄႈ ဢေႃႈ မိူၼ်ၸိူင်ႉၼင်ႇၵဝ်ၼႆႉ ၵဝ်ၶဝ်ပဵၼ်လုၵ်ႈၸၢႆးလီ လုၵ်ႈၸၢႆးမျၢတ်ႈ ၵေႃႉၼိုင်ႈယူႇလူင်လႄႈ ဢၼ်ပဵၼ်ၶိင်းမၼ်းတၵႃႇလူင် ဢူႈၵဝ်ၼႆႉ ပေႃးတေတၢႆၵႂႃႇႁွတ်ႈမိူင်းဢပဵင်းငရၢႆးပုၼ်ႉတႄႉၵေႃႈ ပႆသၢင်ႇထုၵ်ႇၵွၼ်ႇဢေႇ ၼႂ်းၸႂ်မၼ်းၸဝ်ႈဝူၼ်ႉဝႃႈၼၼ်ယူႇယဝ်ႉ။ ႁဵတ်းၼၼ်လႄႈ ၵမ်းၼၼ်ႉ မၼ်းၸဝ်ႈၸင်ႇၸႂ်ႉႁႂ်ႈၸဝ်ႈသၢင်ႇဢွၼ်ႇၶဝ် မိူဝ်းႁၵ်းဢဝ်ၶူဝ်မွၵ်ႇ ဢၼ်ႁၢင်ႈလီလီၼၼ်ႉမႃးယဝ်ႉ။ ၵမ်းၼၼ်ႉ ၸင်ႇလိူၵ်ႈတီႈဢၼ်တေတေႃႇၼႃႈတေႃႇတႃမၼ်းၼၼ်ႉ ဢဝ်ၶူဝ်မွၵ်ႇၼႆႉ မိူဝ်းၽႅၼ်ႁွႆႈတေႃႇၼႃႈတေႃႇတႃမၼ်းသေယဝ်ႉ။ ၼႄႈ ပေႃႈတၵႃႇလူင်ဢိူၺ်း၊ မွၵ်ႇၸိူဝ်းၼႆႉ ဢဝ်ၸႂ်ၼူပ်ႉၸူး တမ်ႈတီႈၽြႃးပဵၼ်ၸဝ်ႈသေ ပူႇၸေႃႇလူႇတၢၼ်းဢဝ်လႃႈ။ ၶူဝ်မွၵ်ႇၸိူဝ်းၼႆႉ ၸဝ်ႈသၢင်ႇဢွၼ်ႇၶဝ် ၵႂႃႇလႆႈမႃးငၢႆႈငၢႆႈလီလီလႄႈ ဢူႈႁဝ်းမႄးၸႂ်လီလီသေ ဢဝ်ပူႇၸေႃႇလူႇတၢၼ်းတီႈၽြႃးပဵၼ်ၸဝ်ႈလႃႈ။ ဢဝ်သၽေႃးဢူႈႁဝ်းသေလူႇလႃႈ ဝႃႈၼႆၵႂႃႇ။ ၵမ်းၼႆႉ ဢၼ်ပဵၼ်မုၵ်ႉသူဝ်းလူင်ၼၼ်ႉၵေႃႈ မၼ်းၸင်ႇဢဝ်ၸႂ်ၼူပ်ႉၸူးတီႈၽြႃးသေ ဢဝ်ၶူဝ်မွၵ်ႇၸိူဝ်းၼႆႉ လူႇတၢၼ်းၵႂႃႇယဝ်ႉ ႁဝ်းဝႃႈၼႆလႃႈ။ ၵမ်းၼႆႉ ၵုသူဝ်ႇဢၼ်မၼ်းလႆႈလူႇမွၵ်ႇၼၼ်ႉ ၸင်ႇဢဝ်ပဵၼ်ဢႃႇတႃႇၼၵၢမ်ႇသေ ၽုတ်းဢွၵ်ႇတမ်ႈၵၢင်ဢူၵ်းမၼ်းမႃးယဝ်ႉ ဝႃႈၵေႃႈ ႁဵတ်းၼၼ်လႄႈ ၵမ်းၼၼ်ႉ ၼမိၵ်ႈဢၼ်ဢမ်ႇလီဢမ်ႇလၵ်းလူင်ၸိူဝ်းၼၼ်ႉ ဢဝ်ႁၢႆလၢႆမူတ်းပႅတ်ႈသေ ၸင်ႇလႅၵ်ႈလၢႆႈပဵၼ်ၼမိၵ်ႈဢႃႇယုင်ႇဢၼ်လီမႃးယဝ်ႉ။ ၵမ်းၼၼ်ႉ မၼ်းၸင်ႇႁွင်ႉဝႃႈ သေႃးၼႃႉဢိူၺ်း သေႃးၼႃႉ၊ သေႃးၼႃႉဢိူၺ်း ဢၼ်ပဵၼ်မႄႈသူမႃးၼမ်ၼႅၼ်ႇယဝ်ႉ။ ၸိူဝ်းၶဝ်မႃးလၢတ်ႈတေႃႇၵဝ်ယူႇ မႃးႁွင်ႉၸူးၵဝ်ယူႇ ဝႃႈၼႆလႄႈ ၼၢင်းၽီဢွၼ်ႇမႃးဢုမ်ႇလွမ်ႉမၼ်းယူႇ။ ၼမိၵ်ႈၼၢင်းၽီမႃးထၢင်ႇၸႅင်ႈယူႇတီႈတႃမၼ်းယဝ်ႉၵႂႃႇ ႁဝ်းဝႃႈၼႃႇ။ ႁဵတ်းၼၼ်လႄႈ ၵမ်းၼၼ်ႉ ဢၼ်ပဵၼ်လုၵ်ႈၸၢႆးမၼ်း ၸဝ်ႈရႁၢၼ်းၼၼ်ႉ ၸင်ႇဝူၼ်ႉဝႃႈ ဢေႃႈ ၵမ်းၼႆႉတႄႉ ၼမိၵ်ႈလီမႃးယဝ်ႉႁေ ဝႃႈၼႆလႄႈ ၸင်ႇပွႆႇမၼ်းတၢႆၵႂႃႇ ပိူၵ်ႇႁၢၼ်းတၢႆမၼ်းၵေႃႈ ထိုင်ယဝ်ႉလႄႈ ၸႂ်ႈႁိုဝ်။ ၵမ်းၼၼ်ႉ မၼ်းၸင်ႇတၢႆႁွတ်ႈမိူင်းၽီၵႂႃႇယဝ်ႉၼႆ တွင်းဝႆႉ ၸႅင်ႈတီႈၵၼ်ယဝ်ႉႁိုဝ်။ ၵွပ်ႈၼႆ သြႃႇလီ သမႃးလီ မိတ်ႈသူၺ်ႇလီၼႆႉ လူဝ်ႇတႄႉတႄႉ။ မိူဝ်ႈၸမ်တၢႆမႃး မၼ်းဢယေးယႂ်ႇၼႅၼ်ႇ ဢၼ်ဝႃႈၼၼ်ႉ ဝႃႈဢၼ်ၼႆႉၵႂႃႇ။ လူဝ်ႇမီးၽူႈဢၼ်မေႃလႅၵ်ႈလၢႆႈပၼ်ဢႃႇယုင်ႇၼၼ်ႉ ဝႃႈၼႆၵႂႃႇ။ လႅင်းၸႂ်ၵၼ်ယဝ်ႉႁိုဝ်။ ၼႆ သူၸဝ်ႈႁဝ်းၶႃႈၸိူဝ်းၼႆႉ ၵေႃႉလႂ်တေမိူဝ်းတၢႆတီႈလႂ် ႁူႉလႆႈသေ ပူႇသႅင်ႁိူင်းၼႆႉလႃႇ တေမိူဝ်းတၢႆတီႈလႂ်၊ ပူႇၵေႃးယႃႉၼႆႉလႃႇ တေမိူဝ်းတၢႆတီႈလႂ် ၸွင်ႇႁူႉၼႄႇ။ ဢမ်ႇႁူႉသေၼႃႇ။ ၸႂ်ႈ ၸႂ်ႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉလႃႇ ၽႂ်တေမိူဝ်းတၢႆတီႈလႂ်ၵေႃႈ ၽႂ်ဢမ်ႇႁူႉလႆႈသေ ႁဝ်းသြႃႇၵေႃႈ တေႃႇၼင်ႇၼၼ် တေမိူဝ်းတၢႆတီႈလႂ်ၵေႃႈ ဢမ်ႇႁူႉၼင်ႇၵဝ်ႇသေ ႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ႁႂ်ႈပေႃးလႆႈမႃးထူပ်းၵၼ်ၼႆႉ မၼ်းယၢပ်ႇၵျႃႉၵျႃႉ ယၢပ်ႇတႄႉယၢပ်ႇဝႃႈၵႂႃႇၼႃႇ။ ၵွပ်ႈၼႆ မိူဝ်ႈလဵဝ်ၼႆႉ ႁဝ်းသြႃႇမႄးပၼ်ၶူးလၢႆးမၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၸွႆႈမႅၼ်ႈၵၼ်ယူႇၼႄႇ။ ပေႃးမိူဝ်ႈၸမ်တၢႆမႃး ဢႃႇယုင်ႇၸႃႉ ႁႂ်ႈဝႃႈပဵၼ်ဢႃႇယုင်ႇလီၼၼ်ႉ ၸဝ်ႈၵဝ်ႇမႄးလႅၵ်ႈလၢႆႈဢဝ်ႁင်းၵူၺ်းၸဝ်ႈၵဝ်ႇလႃႈ၊ ၸဝ်ႈၵဝ်ႇႁႂ်ႈပေႃးမေႃလႅၵ်ႈလၢႆႈဢဝ်ႁင်းၵူၺ်းၸဝ်ႈၵဝ်ႇလႃႈ ဢၼ်ဝႃႈၼႆႉ မိူဝ်ႈလဵဝ်ႁဝ်းသြႃႇသွၼ်ၼႄဝႆႉ ႁႂ်ႈမေႃလႅၵ်ႈလၢႆႈဢဝ် ၺၢၼ်ႇယၵ်ႉပဵၼ်လူႉၼႂ်းတူဝ်ၸဝ်ႈၵဝ်ႇၼႆႉၵႂႃႇ။ တၢင်ႇလွင်ႈတၢင်ႇလၢႆးၼၼ်ႉ ယႃႇပေလႅၵ်ႈလၢႆႈထႅင်ႈ။ ၸွမ်းၼင်ႇႁဝ်းလႆႈလူႇတၢၼ်းမႃး ၸိူဝ်ႉၼင်ႇၸႃႇၵႃႇၼုသတိၸိူဝ်းၼၼ်ႉၵေႃႈ ယႃႇပေလႅၵ်ႈလၢႆႈၼႃႈ။ ပေႃးလႅၵ်ႈလၢႆႈၵေႃႈ ႁူႉတေပဵၼ်တြႃးထၢၼ်ႈၸႂ်ၵႂႃႇၵူၺ်းယဝ်ႉ။ ၸႅင်ႈတီႈယဝ်ႉႁိုဝ်။ ပေႃးၼႆ ၸႂ်ၵုၵ်ႉၵုၵ်ႉၸႃႉၼႆႉ မေႃသိမ်းပႅတ်ႈမၼ်းယဝ်ႉၼႄႇ။ ႁဝ်းသြႃႇထၢမ်ၵႂႃႇယဝ်ႉ။ ဢၼ်လႄႇဝူၼ်ႉၸွမ်းလွင်ႈဢမ်ႇလီသေ ပဵၼ်ၸႂ်ၵုၵ်ႉၵုၵ်ႉၸႃႉ ၸႂ်ၼႅင်မႃးၼၼ်ႉ မိူဝ်ႈလႂ်ၵေႃႈ ယႃႇပေဝူၼ်ႉၼႃႈ။ ၵုၵ်ႉၵုၵ်ႉၸႃႉ ၸႂ်ၼႅင်ၼႆႉ မၼ်းၵႆႉမႃးပၼ်ဢၵျူဝ်း မိူဝ်ႈၸမ်တၢႆလွၼ်ႉလွၼ်ႉ။ ၸွမ်းၼင်ႇမၼ်းမေႃပၼ်ဢၵျူဝ်း မိူဝ်ႈၸမ်တၢႆၼႆႉ ႁဝ်းသြႃႇတေထုၵ်ႇဢဝ်ဝုတ်ႉထုတႃႇရၵမၼ်း ႁေႃးၼႄပၼ်ထႅင်ႈလူးၵွၼ်ႇဝႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် ၵဵပ်းတွင်းဢဝ်လီလီၼႃႈ။ ဢၼ်မီးၸိုဝ်ႈဝႃႈ တိတ်ႉသရႁၢၼ်းပႃးၼိုင်ႈၼၼ်ႉ တင်းမုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁူမ်ႈယူႇသဝ်းတီႈလဵဝ်ၵၼ် တီႈၵျွင်းၸေႇတဝုၼ်ႇၼၼ်ႉယဝ်ႉ။ ၵမ်းၼႆႉ ဢၼ်ပဵၼ်ၼွင်ႉယိင်းမၼ်း ၸင်ႇဢဝ်သၢင်ႇၵၢၼ်းၸုမ်ႇၼိုင်ႈ မႃးလူႇတီႈမၼ်းၸဝ်ႈ။ မိူဝ်ႈပၢၼ်မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉတႄႉ ပိူဝ်ႈပႆႇမီးၸၢၵ်ႈတေႃးႁုၵ်ႇတေႃးၵုၺ်ဢီႈသင်ၵွၼ်ႇလႄႈ ယဝ်ႉ တေဢဝ်မိုဝ်းတေႃးႁဵတ်းဢဝ် လွၼ်ႉလွၼ်ႉယဝ်ႉ။ ၸွမ်းၼင်ႇပိူဝ်ႈလႆႈဢဝ်မိုဝ်းတေႃးႁဵတ်းဢဝ်လႄႈ ပေႃးမေႃတေႃးႁဵတ်းလႆႈ ၶျေႃးၶျေႃးဢွၼ်ႇၵေႃႈ လႆႈဝႃႈၵတ်ႉတႄႉဢဝ်ၵႂႃႇၼႃႇ။ ဢေႃႈ သၢင်ႇၵၢၼ်းမၢၵ်ႇဢွၼ်ႇၸုမ်ႇၼႆႉ ပေႃးၼႂ်ၽုၵ်ႈမႃး ၵဝ်ၸင်ႇၼုင်ႈ ၸွမ်းၼင်ႇၼွင်ႉယိင်းၵဝ် မီးၸေႇတၼႃႇသတ်ႉထႃႇတြႃးသေ မႃးလူႇဝႆႉ မၼ်းၶျေႃးလီ ၶႅမ်ႉလီၼႅၼ်ႈလႄႈ ပေႃးထိုင်ၼႂ်ၽုၵ်ႈမႃး ၵဝ်ၸင်ႇၼုင်ႈသေ မိူဝ်းတုင်းသွမ်း ဝႃႈၼႆ။ မၼ်းဢဝ်ၸပ်းၸႂ်မၼ်းဝႆႉယူႇယဝ်ႉ။ ႁဵတ်းၼၼ်လႄႈ ၽိူဝ်ႇထိုင်ၵၢင်ၶမ်ႈမႃး ဢဝ်မၼ်းၸဝ်ႈၸပ်းၸွႆးယေႃးၵႃႇ တွင်ႉၵမ်ႉတွင်ႉယိုင်ႈ ဢၸႃႇဢမ်ႇၵေႇသေ ပေႃးထိုင်ၵၢင်ၶိုၼ်း တဵင်ႈၵႂႃႇၽၢႆႇပုၼ်ႉ တၢမ်ၼႃႈမိူင်းတေလႅင်းၼၼ်ႉ လႆႈၶၢမ်ႇဝေႇတၼႃႇၸႃႉၼၼ်ႉသေ ဢဝ်မၼ်းတၢႆၵႂႃႇယဝ်ႉဝႃႈ။ ဢူၺ်း သၢင်ႇၵၢၼ်းမၢၵ်ႇဢွၼ်ႇၵဝ် ၵဝ်ယင်းပႆႇတၼ်းလႆႈၼုင်ႈၼေႃႈ ဝႃႈၼႆလႄႈ ဢဝ်ပဵၼ်ဢႃႇတႃႇၼၵၢမ်ႇမႃးယဝ်ႉ။ ၵုၵ်ႉၵုၵ်ႉၸႃႉ ဢႃႇတႃႇၼၵၢမ်ႇ ၸႂ်ႁိုဝ် ၽွင်းယၢမ်းမၼ်းတိုၵ်ႉပဵၼ်ၸႂ်တိတ်းၸႂ်ၼႅင်ယူႇၼၼ်ႉ ၽႅပ်ႉၼႆတၢႆၵႂႃႇ။ ၸပ်းသႂ်ႇတီႈသၢင်ႇၵၢၼ်းမႂ်ႇၼၼ်ႉ မိူဝ်းပဵၼ်မေးလူင်ယူႇယဝ်ႉဝႃႈ ၸဝ်ႈၶိင်းၸဝ်ႈၼၢႆးၶဝ်ၼႃႇ။ ၸွမ်းၼင်ႇဢႃႇတႃႇၼၵၢမ်ႇၼိပ်ႉၸၢၵ်ႈသေ မၼ်းမိူဝ်းပဵၼ်မေးလူင် ၸပ်းတီႈသၢင်ႇၵၢၼ်းမႂ်ႇၼၼ်ႉယူႇယဝ်ႉ။ မေးလူင်တူဝ်ၼၼ်ႉ ၼႂ်းၸႂ်မၼ်းမူၼ်ႉဝႃႈ သၢင်ႇၵၢၼ်းမႂ်ႇတူဝ်ၼၼ်ႉ ပဵၼ်သၢင်ႇၵၢၼ်းၵဝ် သၢင်ႇၵၢၼ်းၵဝ် ဝႃႈၼႆလႄႈ ဢဝ်ၸႂ်မၼ်းၸပ်းပႅၼ်ႈသေ လႅၼ်ႈထဝ်ႈၵႂႃႇထဝ်ႈၶိုၼ်း ထဝ်ႈၵႂႃႇထဝ်ႈၶိုၼ်း ယူႇၼိူဝ်သၢင်ႇၵၢၼ်းမႂ်ႇၼၼ်ႉ ဝူႉဝူႉ ဝူႉဝူႉ ဝႃႈၼႆ ၸွမ်းၶႅၼ်ယူႇယဝ်ႉၵႂႃႇၼႃႇ။ မုၼ်ၶမ်းၽြႃးပဵၼ်ၸဝ်ႈ ဢဝ်တိပ်ႉပတေႃးတ ၺၢၼ်ႇလႅင်းႁူ ထွမ်ႇၵႂႃႇပေႃးၼႆ လႆႈငိၼ်းသဵင်မၼ်းႁွင်ႉဝႃႈ ဝူႉဝူႉ ဝူႉ ၸွမ်းၶႅၼ်သေ လႅၼ်ႈထဝ်ႈၵႂႃႇထဝ်ႈၶိုၼ်းယူႇႁဵတ်းၼၼ်ယဝ်ႉဝႃႈ။ လူၼင်ႁူသူႁူႁဝ်း ၸိူဝ်းၼႆႉတႄႉ မၼ်းႁိုဝ်ငိၼ်း။ မုၼ်ၶမ်းၽြႃးတႄႉ မၼ်းၸဝ်ႈယူႇသဝ်းၼိူဝ်ၵျွင်းၸေႇတဝုၼ်ႇၼၼ်ႉသေ ငိၼ်းသဵင်မၼ်းယူႇဝႃႈ။ ၵမ်းၼႆႉ ဢၼ်ပဵၼ်ၸဝ်ႈရႁၢၼ်းတင်းလၢႆၶဝ်ၸိူဝ်းၼၼ်ႉၵေႃႈ ၸင်ႇဝူၼ်ႉဝႃႈ ၸဝ်ႈရႁၢၼ်းတိသႃႉလူင်တႄႉ တၢႆၵႂႃႇယဝ်ႉ။ ဢၼ်ပဵၼ်သၢင်ႇၵၢၼ်းမၼ်းၸဝ်ႈၼႆႉ ႁဝ်းလူဝ်ႇၸုၵ်းမႄးဢဝ် ထုၵ်ႇၽႂ်ၵေႃႈ မၼ်းလႆႈၵႂႃႇ။ မၼ်းတေဢမ်ႇဢၢပ်ႈပၼ်ၽႂ်ဝႆႉလူင်။ ပေႃးဢမ်ႇဢၢပ်ႈပၼ်ၽႂ်ၵေႃႈ ႁူႉၵၼ်မၼ်းပဵၼ်တၢင်ႇၵိၵဝႆႉယူႇယဝ်ႉ။ ၸွမ်းၼင်ႇမၼ်းပဵၼ်တၢင်ႇၵိၵဝႆႉလႄႈ သႂ်ႇႁဝ်းၸုၵ်းမႄးမႅင်ႇၵၼ်ဢဝ် ထုၵ်ႇၸဝ်ႈလႂ်ၵေႃႈ ႁႂ်ႈၸဝ်ႈၼၼ်ႉလႆႈလႃႈ ဝႃႈၼႆလႄႈ ၸဝ်ႈရႁၢၼ်းၸိူဝ်းၼၼ်ႉ တိူင်ႇပၢင်ႇဢုပ်ႇၵုမ်ၵၼ်ၸိူဝ်းၼၼ်ႉၼၼ်ႉ မၼ်းလႆႈငိၼ်းသဵင်ၶဝ်ၸဝ်ႈတိူင်ႇပၢင်ႇၵၼ်ၼၼ်ႉသေလႄႈ ၸွမ်းႁွင်ႉသႅၼ်ႇႁွင်ႉၶႅၼ်ဝႃႈ ၼႆႉသၢင်ႇၵၢၼ်းၵဝ် ၼႆႉသၢင်ႇၵၢၼ်းၵဝ် ယႃႇပေတိူဝ်ႉ ယႃႇပေတိူဝ်ႉ ဝႃႈၼႆယူႇၵႂႃႇၼႃႇ။ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇဝူၼ်ႉဝႃႈ ဢေႃႈ တိသႃႉရႁၢၼ်းမေးလူင်တူဝ်ၼႆႉ ပေႃးပဵၼ်ၼႆ မၼ်းတေၽိတ်းမႅၼ်ႈၸဝ်ႈရႁၢၼ်းၸိူဝ်းၼႆႉသေ ၵႂႃႇႁွတ်ႈဢဝေႇၸိပုၼ်ႉၵွၼ်ႇယဝ်ႉ။ ရႁၢၼ်းမေးလူင်တူဝ်ၼႆႉ ၶိုၵ်ႉတႄႉၼေႃႈ ဝႃႈၼႆ။ ႁဵတ်းၼၼ်လႄႈ ၵမ်းၼႆႉ မုၼ်ၶမ်းၽြႃးၸင်ႇႁွင်ႉဢဝ်ၸဝ်ႈရႁၢၼ်းၸိူဝ်းၼၼ်ႉမႃးသဵင်ႈသဵင်ႈယဝ်ႉ။ ႁေး ၸဝ်ႈရႁၢၼ်းတင်းၼမ်ၶဝ် တမတၼ်ႇတၵ ၶူဝ်းၶွင်ပဵတ်ႉၸေးပုၵ်ႉၵူဝ်ႇၵေႃႉဢၼ်တၢႆၵႂႃႇၼႆႉ ပဵၼ်ပုၼ်ႈၸဝ်ႈရႁၢၼ်းတင်းၼမ်ၶဝ်ထႅင်ႈယဝ်ႉ ဢၼ်ဝႃႈၼၼ်ႉ ၵဝ်ၽြႃးပူင်ၵႂၢမ်းဝႆႉယဝ်ႉ ၼႆတႄႉၸိုဝ်ႈယဝ်ႉ။ ၵူၺ်းၵႃႈ ၸိူဝ်းသူသႅင်းပႂ်ႉႁႂ်ႈမၼ်းထူၼ်ႈ 7 ဝၼ်းသေၵွၼ်ႇ။ ပေႃးပူၼ်ႉလိူဝ်သေ 7 ဝၼ်းၵႂႃႇ ၸိူဝ်းသူၸင်ႇၵွႆႈၸုၵ်းမႄးမႅင်ႇၵၼ် ဢဝ်ၵမ်ႉထုၵ်ႇယႃႇလႃႈ။ ဢသၢၵ်ႈမႄးၼႆႉ ယၢဝ်းလႆႈ 7 ဝၼ်းၵူၺ်း ဢၼ်ဝႃႈၼၼ်ႉ လုၵ်ႉၵႃႈၼၼ်ႉမႃးယဝ်ႉ။ ၸဝ်ႈၼၢႆးႁဝ်းၶဝ် ၶဝ်လႄႈမႄးၼႆႉ ၶဝ်ယူႇယၢဝ်းလႆႈ 7 ဝၼ်းၵူၺ်း။ ပိၵ်ႉဝႃႈ ၶဝ်မႃးမီးယူႇၼိူဝ်ႁူဝ်ႁႃးၼႆႉၼႆၵေႃႈ ယႃႇပေၼဵၵ်းတၢႆႁႂ်ႈလႃႈ။ ၼွၵ်ႈသေ 7 ဝၼ်းၵေႃႈ ၶဝ်ဢမ်ႇယူႇလႆႈထႅင်ႈ။ ၵႃႈၼိူဝ်ႁူဝ်ၸဝ်ႈၼၢႆးႁဝ်းၶဝ်ၼၼ်ႉ ၵတ်ႉတႄႉ ၶဝ်ယူႇလႆႈ 7 ဝၼ်းၵူၺ်း။ ဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ၸႂ်ႉၵၼ်လႅမ်ႁဝ် ၵႆႉလႄႈမီးဢၵျၢင်ႉၼဵၵ်းႁဝ်တၢႆပႅတ်ႈၼၼ်ႉ ယႃႇပေႁဵတ်းလႃႈ ၼႃႈ။ ၸွႆႈမႅၼ်ႈဢဝ်ႁိုဝ်။ ဢသၢၵ်ႈႁဝ်လႄႈမႄးၼႆႉ မီး 7 ဝၼ်းၵူၺ်းဝႃႈ တွင်းဝႆႉ။ ပေႃးထူၼ်ႈ 7 ဝၼ်းယဝ်ႉ မၼ်းၸင်ႇလွတ်ႈသေၸၢတ်ႈမိၼ်းၵႂႃႇ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ် ၸင်ႇၸုၵ်းမႄးမႅင်ႇၵၼ်ယဝ်ႉ။ တေႃႇႁႂ်ႈမၼ်းပေႃးလွတ်ႈသေၸၢတ်ႈမိၼ်းၵႂႃႇၼၼ်ႉ ၸဝ်ႈရႁၢၼ်းသင်ႇၶႃႇၶဝ် လႆႈသႅင်းပႂ်ႉထႃႈယူႇယဝ်ႉ။ သင်ဢမ်ႇၼၼ် ပႄႇမၼ်းၼႆႉ ၽိတ်းမႅၼ်ႈသင်ႇၶႃႇသေ လမ်ႇႁူဝ်လူင်းႁွတ်ႈဢဝီႇၸိၵႂႃႇလူးၵွၼ်ႇယဝ်ႉဝႃႈ။ ၼႆ ယွၼ်ႉပိူဝ်ႈၵုၵ်ႉၵုၵ်ႉၸႃႉ ဢႃႇတႃႇၼၵၢမ်ႇ ၼိၵ်ႉၸၢၵ်ႈယဝ်ႉၼႆ တွင်းဝႆႉ လႅင်းၸႂ်ႁိုဝ်။ ၵႃႈၼႆႉယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႃႈ ဢယတႃႇဝ မလံ သမုတ်ႉထႃႇယ တတုတ်ႉထႃႇယ တမေဝ ၶႃႇတတိ ဧဝံ အတိဒေႃးၼ ၸႃႇရိၼံ တႃႇၼိ ၵႃႇမႃႇၼိ ၼ ယၼ်ႇတိ တုၵ်ႉၵတေႇ ဝႃႈၼႆ။ ၼႂ်းတမပတ ဢထၵထႃႇၼၼ်ႉ ၸွင်ႇပြုလူၺ်ႈ တိတ်ႉသရႁၢၼ်းလူင်ၼႆႉသေ ဢဝ်ဢုပမႃႇဢွၼ်ႇဢၼ်ၼိုင်ႈ ႁေႃးတမ်းဝႆႉယူႇယဝ်ႉ။ ဢယတႃႇ ၶိူင်ႈလဵၵ်းၼၼ်ႉ မလၢၼ်ႇ ၶႆးမၼ်း ၶၢၼ်မၼ်း သမုတ်ႉထႃႇယ ၽုတ်းဢွၵ်ႇမႃးသေ တတုတ်ႉထႃႇယ ၸွမ်းၼင်ႇမၼ်းၽုတ်းဢွၵ်ႇမႃး ၵူႈတီႈတီႈၼၼ်ႉ တမေႇဝ တီႈၶိူင်ႈလဵၵ်းၼၼ်ႉၵူၺ်းၼင်ႇၵဝ်ႇ ၶႃႇတတိ ဢိဝ မၼ်းၶိုၼ်းၶူပ်းၵိၼ်ယူႇၼၼ်ႉၼင်ႇၵၼ်။ ဧဝံ တထႃႇ မၼ်းမိူၼ်ၸိူင်ႉၼၼ်ယဝ်ႉ။ ဢတိဒေႃးၼ ၸႃႇရိၼံ ဢႃႇမိတ ဢမူၺ်ႇၼၼ်ႉလႄႈသင် ဢမူၺ်ႇဢၼ်ၽြႃးပဵၼ်ၸဝ်ႈပၼ်ၼၼ်ႉလႄႈသင် ပေႃးဢဝ်တူၼ်ႈၸႂ်လေႃးၽတႄႇသေ ၵိၼ်ဢိၼ်တူၵ်းၶေႃးၵႂႃႇ ယိပ်းတိုဝ်းၵႂႃႇ ပေႃးၼႆၸိုင် ပေႃးၼင်ႇၶႆးလဵၵ်းၶၢၼ်လဵၵ်းဢွၵ်ႇမႃးသေယဝ်ႉ တီႈပုၵ်ႉၵူဝ်ႇၼႆႉ မၼ်းၶိုၼ်းၼိၵ်ႉၸၵ်ႉမၼ်းၵႂႃႇႁွတ်ႈမိူင်းဢပႄႇပုၼ်ႉယဝ်ႉ ဝႃႈၼႆၵႂႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်ၵႆႉလႄႇႁိမ်ဢမူၺ်ႇၵၼ်ၼၼ်ႉ ၵႃႈၼႆႉႁေႃးပႃးၵႂႃႇယဝ်ႉၼႃႇ။ ဢမူၺ်ႇဢၼ်ၸဝ်ႈၵဝ်ႇလႆႈဝႆႉၼၼ်ႉ တေၶိုၼ်းၼိၵ်ႉၸၵ်ႉၸဝ်ႈၵဝ်ႇဢိူဝ်ႈၼႃႇ။ ၶႆးလဵၵ်းၶၢၼ်လဵၵ်း ၶိုၼ်းၼိၵ်ႉၸၵ်ႉလဵၵ်းၸႂ်ႁိုဝ်။ ပဵၼ်ၼင်ႇတိတ်ႉသရႁၢၼ်းလူင်ၼႆႉ ပိူဝ်ႈသၢင်ႇၵၢၼ်းမၼ်းၶိုၼ်းၼိၵ်ႉၸၵ်ႉမၼ်းလႄႈ ၸင်ႇမိူဝ်းပဵၼ်မိၼ်းလူင်ယူႇယဝ်ႉ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉၼႆၵေႃႈ ဢူၺ်း ႁူးမၢၵ်ႇဢွၼ်ႇၵဝ်ၸုမ်ႇၼႆႉ ပေႃးမီးလွင်ႈမီးတၢင်းမႃး ၵဝ်ၸင်ႇၼုင်ႈ ဝႃႈၼႆလႄႈ ဢဝ်တူပ်ႉသိမ်းဝႆႉၼႂ်းတိုၵ်းၼႂ်းၵုၺ်ယူႇယဝ်ႉၸႂ်ႁိုဝ်။ ယူႇယူႇ ပေႃးပႆႇတၼ်းလႆႈၼုင်ႈသေ သမ်ႉဢဝ်လူမ်ႉတၢႆၵႂႃႇ ပေႃးၼႆ ယွၼ်ႉပိူဝ်ႈပႆႇတၼ်းလႆႈၼုင်ႈၶူဝ်းမၢၵ်ႇဢွၼ်ႇႁႃးၼၼ်ႉ ၶႄႇသမ်ႉမိူဝ်းပဵၼ်မိၼ်းယူႇႁမ်ႉၼႃႇ၊ ပဵၼ်ၸႃႉလီၵူဝ်လူင်တႄႉၼေႃႈ။ ၸူႉမႅၼ်ႈၵၼ်ၼႆႁိုဝ်။ ဢိူဝ်ႈ ၼႆ ၶူဝ်းၶွင်ပဵတ်ႈၸေးၸဝ်ႈၵဝ်ႇ ၶိုၼ်းၼိၵ်ႉၸၵ်ႉၸဝ်ႈၵဝ်ႇယဝ်ႉ ၼႆတွင်းဝႆႉ။ ၵွပ်ႈၼႆ မုၼ်ၶမ်းၽြႃးဝႃႈ ၽၼၼ်ႇတိ ပေႃးၵႃႇ တုင်ႇမေႇတၼ်ႇ ၼေႃးၸ ပႃႇရၵဝေႇတိၼေႃး ပေႃးၵတၼႃႇယ တုင်ႇမေႇတေႃး ႁၼ်ႇတိ ဢိၺေႇဝ ဢတၼၼ်ႇ။ ၼႆႉၵေႃႈ မီးၼႂ်းတမပတပႃႇလိတေႃႇၼင်ႇၵဝ်ႇယဝ်ႉ။ ဢထိပ်ႉပႄႇမၼ်းပွင်ႇဝႃႈ ၵူၼ်းမိူၵ်ႈမီးၶူဝ်းၶွင်ပဵတ်ႈၸေးၼႆႉ ပဵၼ်ၸႃႉလီၵူဝ်လူင်တႄႉတႄႉ။ တႃႇမၼ်းဢမ်ႇမီးပဵတ်ႈၸေးသင်သေ ယူႇယူႇႁဵတ်းၼၼ်ၼၼ်ႉ ယင်းၶႅၼ်းၵွၼ်ႇ။ ၶူဝ်းၶွင်ပဵတ်ႈၸေး ဢၼ်မီးဝႆႉၼႂ်းမိုဝ်းမၼ်းၼၼ်ႉ ပေႃးၼင်ႇငူးမၼ်းသမ်ႉၶိုၼ်း သၵ်းဢဝ်မၼ်းတၢႆၼၼ်ႉ ငၢႆးၵၼ်ယူႇယဝ်ႉ။ ပွင်ႇဝႃႈၼႆဝႃႈ လႅင်းၸႂ်ႁိုဝ်။ လီယဝ်ႉ ပေႃးၼႆ တီႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ႁဝ်းသြႃႇႁေႃးၼႄလၢတ်ႈၼႄမႃး ဝုတ်ႉထုတႃႇရၵသၢၵ်ႈသေႇ ဢၼ်ၵပ်းၵႂႃႇလူၺ်ႈလွင်ႈ ၶူဝ်းၵူၵ်ႉၸႃႉ ၸႂ်တိတ်းၸႂ်ၼႅင်ႈၼႆႉၸိုင် ၼမ်ယူႇတေႃႇတေႃႇယဝ်ႉ။ ၵွပ်ႈၼႆ လွင်ႈႁေႃးၼႄသွၼ်ၼႄၼႆႉ ဢၼ်ႁေႃးသွၼ်ၼႄ ႁႂ်ႈပေႃးမေႃယူႇမေႃၵိၼ်ၼႆႉ မၼ်းယၢပ်ႇၸႃႉၸႃႉ ဝႃႈၼႆၵေႃႈ မၼ်းယင်းပႆႇတၢၼ်ႇၼင်ႇ ဢၼ်ႁေႃးသွၼ်ႁႂ်ႈမေႃတၢႆၼၼ်ႉၵွၼ်ႇ။ ဢၼ်ႁေႃးသွၼ်ႁႂ်ႈမေႃတၢႆၼႆႉ ၶႅၼ်းယၢပ်ႇတွၼ်းသေယၢပ်ႇယဝ်ႉဝႃႈ။ ၵွပ်ႈၼႆ ပေႃးထိုင်မိူဝ်ႈတေတၢႆမႃး ႁႂ်ႈပေႃးမေႃတၢႆၵႂႃႇၼၼ်ႉ တူဝ်ပႆႇတၢႆၼႆႉ လူဝ်ႇမေႃယူႇၸွမ်းဝိပသ်သၼႃႇၺၢၼ်ႇသေ ယၵ်ႉၶၼ်ႇထႃႇပဵၼ်လူႉ ပဵၼ်လူႉယူႇလႃႈ။ ပဵၼ်ၼင်ႇၸဝ်ႈၽြႃးပုၼ်ႉၼမထေႇၼၼ်ႉ ၸွမ်းၼင်ႇမၼ်းၸဝ်ႈလႆႈဝိပသ်သၼႃႇမၢၵ်ႈဝႆႉလႄႈ ဢဝ်ဝိပသ်သၼႃႇမၢၵ်ႈၺၢၼ်ႇ ယၵ်ႉၶၼ်ႇထႃႇပဵၼ်လူႉသေတၢႆၵႂႃႇ တၢႆၵိုၵ်းၺၢၼ်ႇၵႂႃႇယဝ်ႉၼႃႇ။ ၸွမ်းၼင်ႇမၼ်းၸဝ်ႈတၢႆၵိုၵ်းၺၢၼ်ႇၵႂႃႇလႄႈ ၸဝ်ႈဢႃႇၼၼ်ႇတႃႇ ၸင်ႇမိူဝ်းလဝ်ႈလၢတ်ႈတီႈမုၼ်ၶမ်းၽြႃးပဵၼ်ၸဝ်ႈယဝ်ႉ။ ၸဝ်ႈႁဝ်းတီႈၶႃႈ ၸဝ်ႈၽြႃးပုၼ်ႉၼမထေႇတၢႆၵႂႃႇၼႆႉ ၼႃႈမၼ်းၸဝ်ႈၸိုၼ်ႈပၢင်ႇသႂ်လီၼႅၼ်ႈတီႈၶႃႈ။ တႃ ႁူ ၶူႈၼင် လိၼ်ႉ တူဝ် ၸႃႉၵႂႃႇ ၶၼ်ႇထႃႇတူၼ်တူဝ်မၼ်းၸဝ်ႈၼႆႉ လႅပ်ႈမီးဢိၼ်ႇတရေႇမၼ်ႈတဵင်ႈ ၼိမ်လီၼႅၼ်ႈတီႈၶႃႈ။ ဢမ်ႇမီးတီႈပႅၵ်ႇတီႈပိူင်ႈသင်ၶႃႈဢေႃႈဝႃႈ။ ဢိူဝ်ႈ လုၵ်ႈႁၵ်ႉၸဝ်ႈဢႃႇၼၼ်ႇတႃႇဢိူဝ်ႈ၊ ပုၵ်ႉၵူဝ်ႇၼႆႉ သင်ဝႃႈတြႃးၵဝ်ၽြႃးႁေႃးၵေႃႈ တေလႆႈထွမ်ႇ၊ ဢမ်ႇၼၼ်ၵေႃႈ တြႃးဢၼ်တပႄးၵဝ်ၽြႃးႁေႃးၵေႃႈ တေလႆႈထွမ်ႇယူႇ။ ဢိၵ်ႇသမ်ႉ ဢၼ်မၼ်းတင်းမၼ်းၵေႃႈ တေသၢင်ႇသၢင်ႇသေတၢႆၵႂႃႇ ပေႃးၼႆၸိုင် ႁဵတ်းၼင်ႇဝႃႈ တိုၵ်ႉပဵၼ်ပုထုၸၢၼ်ႇသေတၢႆၵႂႃႇၵေႃႈ မၼ်းယင်းၶဝ်ႈပဵၼ်သေႃးတႃႇပၢၼ်ႇ သၵတႃႇၵၢၼ်ႇ ဢၼႃႇၵၢၼ်ႇသေ တႅပ်းပႅတ်ႈသမ်ႇယေႃးၸဵၼ်ႇထၢၼ်ႈတႂ်ႈၼႆႉ လႆႈၵႂႃႇဝႃႈ။ ၽြႃးဝုၼ်ႇၶၢမ်ႇဝႆႉယူႇယဝ်ႉၼႃႇ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ၵွပ်ႈၼႆ ၼီႇဝရၼ ဢၼ်ဝႃႈၼႆႉ မၼ်းမေႃႁႄႉၵင်ႈၵၢၼ်ႉၵႂၢၵ်ႈ၊ ၼိယႃႇၼၼႆႉသမ်ႉ မေႃထူၵ်းထွၼ်ဢွၼ်ဢွၵ်ႇ။ ပုၵ်ႉၵူဝ်ႇၵေႃႉဢမ်ႇမေႃယိပ်းၼႆႉ ပဵၼ်ၼီႇဝရၼ ႁႄႉၵင်ႈၼိပ်ႉပၢၼ်ႇ။ ပုၵ်ႉၵူဝ်ႇၵေႃႉဢၼ်မေႃယိပ်းၼႆႉ ပဵၼ်ၼိယႃႇၼ ထူၵ်းထွၼ်ဢွၼ်သူင်ႇႁွတ်ႈၼိပ်ႉပၢၼ်ႇ။ မႂ်းယူႇတီႈသုၵတိၽဝၼႆႉသေ ၵႂႃႇႁွတ်ႈၼိပ်ႉပၢၼ်ႇသေလႃႉ ဝႃႈၼႆလႄႈ မၼ်းထူပ်းထွၼ်ဢွၼ်သူင်ႇပၼ်ၵွၼ်ႇယဝ်ႉဝႃႈ။ ၸဝ်ႈၶိင်းၸဝ်ႈၼၢႆးၶဝ် ၸႅင်ႈတီႈၵၼ်ယဝ်ႉႁိုဝ်။ သႂ်ႇ ႁႂ်ႈပေႃးၶဝ်ပဵၼ်ၼိယႃႇၼၵႂႃႇၼၼ်ႉၸိုင် မုၼ်ၶမ်းၽြႃးဝႃႈ ပတိၸ်ႉၸသမုပ်ႉပၢတ်ႈတြႃးၼႆႉ ပဵၼ်တြႃးတီႈယၢၵ်ႈတီႈတူၺ်း တႃႇႁဵတ်းတီႈတူၺ်းယဝ်ႉၼႆ ႁေႃးပူင်ဝႆႉယူႇယဝ်ႉ။ ၼႂ်းတႂႃႇရႁူၵ်းလွၵ်းၼႆႉ ၸႃႉၶဝ်ပတိၸ်ႉၸသမုပ်ႉပၢတ်ႈတြႃး ပၼ်ပုတ်ႈၵၼ် ၽုတ်းပဵၼ်ယူႇယဝ်ႉ။ ၵႃႈဢၼ်ၽုတ်းပဵၼ်မႃးတီႈတႂႃႇရႁူၵ်းလွၵ်းၼႆႉ ဢီႈသင်ၶႂ်ႈမႃးမႃး ယႃႇပၼ်မၼ်းလွတ်ႈ ယၵ်ႉသႂ်ႇ ယၵ်ႉသႂ်ႇလႃႉ။ ၸွမ်းၼင်ႇမၼ်းပဵၼ်မႃး ၵမ်းမႂ်ႇၵမ်းမႂ်ႇၼၼ်ႉ ဢဝ်ၺၢၼ်ႇယၵ်ႉသႂ်ႇ ယၵ်ႉသႂ်ႇယူႇ ပေႃးမီးၼႆၸိုင် ၶဝ်ပဵၼ်ထမ်ႇမႃႇၼုတမပရိပတ်ႉတိယူႇယဝ်ႉဢႃႈ။ ထမ်ႇမၼႆႉ ပဵၼ်တြႃးတီႈတုင်းယၵ်ႉ။ ဢၼုထမ်ႇမပရိပတ်ႉတိၼႆႉ ပွင်ႇဝႃႈ ႁႂ်ႈပေႃးငၢမ်ႇၸွမ်း ၽဵင်ႇၽဵင်ႇၸွမ်းၼင်ႇတြႃးသေ ၵျၢင်ႉယူႇၼၼ်ႉ ဝႃႈၼႆၵႂႃႇ။ တြႃးတီႈတုင်းယၵ်ႉလႄႈ တင်းၺၢၼ်ႇဢၼ်ယၵ်ႉယူႇၼၼ်ႉ ႁႂ်ႈပေႃးငၢမ်ႇၸွမ်းၵၼ်လီလီသေ ၵျၢင်ႉယူႇလႃႉ ဝႃႈၼႆၵႂႃႇ။ သၽေႃးတြႃးမၢၼ်ႇလႄႈ တင်းၺၢၼ်ႇၼႆႉ ႁႂ်ႈပေႃးမႅၼ်ႈၵၼ်သေ ၵျၢင်ႉယူႇၼၼ်ႉ ၶဝ်ၸိုဝ်ႈဝႃႈ ထမ်ႇမႃႇၼုတမပရိပတ်ႉတိ ဢၵျၢင်ႉငၢမ်ႇၸွမ်းၼင်ႇတြႃးယဝ်ႉဝႃႈ။ ၸင်ႇတေႁိုဝ် ဢုပမႃႇ ယုၵ်ႉၼၢမ်ႇပတိၸ်ႉၸသမုပ်ႉပၢတ်ႈၼႆႉ မၼ်းၽုတ်းၼႄဢၼ်ပဵၼ်ၵေႃႈ ႁႂ်ႈပေႃးႁူႉၸွမ်းဢၼ်ပဵၼ်၊ မၼ်းလူႉၵေႃႈ ႁႂ်ႈပေႃးႁူႉၸွမ်းဢၼ်လူႉၼၼ်ႉ ဝႃႈၼႆယဝ်ႉ။ လႅင်းတႄႉႁိုဝ် တြႃးတုင်းယၵ်ႉၼႆႉ ပဵၼ်လူႉၼႄယူႇၵေႃႈ ႁႂ်ႈၺၢၼ်ႇႁူႉၸွမ်းၼင်ႇမၼ်းပဵၼ်လူႉယူႇဝႆႉလႃႈ၊ ယႃႇပေႁူႉလိူဝ်သေၼႆႉၼႃႈ။ လႅင်းႁိုဝ် ဢၼ်လူၼ်ႉဢၼ်လိူဝ်မၼ်း ၵဝ်မႂ်းယိင်းၸၢႆး ပုၵ်ႉၵူဝ်ႇသတ်ႉတဝႃႇလႂ် ယႃႇပေႁႂ်ႈလေႃးပႃး။ ပဵၼ်ယူႇလူႉယူႇၼၼ်ႉၵူၺ်း လူဝ်ႇႁူႉ။ ၼွၵ်ႈသေဢၼ်ပဵၼ်ဢၼ်လူႉၼႆႉ ဢမ်ႇႁၼ်ဢီႈသင်ထႅင်ႈယဝ်ႉ။ ပေႃးႁၼ်ၵေႃႈ ဢၵျၢင်ႉငၢမ်ႇၸွမ်းတြႃး ဢမ်ႇၸႂ်ႈယဝ်ႉႁွႆး ဝႃႈၼၼ် တမ်းမၢင်မၢႆဝႆႉလႃႈ။ ထမ်ႇမလႄႈ တင်းဢၼုပတိပတ်ႉတိၼႆႉ သင်ၵျၢင်ႉႁႂ်ႈငၢမ်ႇၵၼ်လီလီလႄႈ ၸင်ႇၶဝ်ၸိုဝ်ႈဝႃႈ ဢၵျၢင်ႉလႆႈမၵ်ႉလႆႈၽူဝ်ႇယဝ်ႉ။ ပေႃးဢမ်ႇၶူပ်းၵၼ် ဢမ်ႇငၢမ်ႇၵၼ်ၵေႃႈ ဢၵျၢင်ႉလႆႈမၵ်ႉလႆႈၽူဝ်ႇ ဢမ်ႇၸႂ်ႈၵူၺ်းၼႃႈ ၼႆ တွင်းဝႆႉ။ တူဝ်ၵၢင်ၸႂ်ႁိုဝ် ႁူဝ်ႁုပ်ႈတီႈၵႅပ်ႈၵႅပ်ႈမၼ်း တႃႇလူဝ်ႇတွင်းဝႆႉၼႆၸိုင် ဢၼ်လူႉၵႂႃႇၼႃႈ ဢၼ်ႁူႉၸွမ်းလင် လူႉလႄႈႁူႉ လူႉလႄႈႁူႉ ၵွႆသၢၵ်ႈလႄႈၺၢၼ်ႇမၢၵ်ႈ ၵွႆသၢၵ်ႈလႄႈၺၢၼ်ႇမၢၵ်ႈ ႁႂ်ႈပေႃးၶူပ်းၵၼ် ငၢမ်ႇၵၼ်ယူႇ တေလႆႈႁဵတ်းၼႆၵူၺ်း။ လႅင်းၸႂ်ႁိုဝ် ပေႃးပဵၼ်လူႉလႄႈႁူႉၸွမ်း ၵွႆသၢၵ်ႈလႄႈမၢၵ်ႈၺၢၼ်ႇၼႆႉ ႁဵတ်းႁႂ်ႈၶူပ်းၵၼ်ယူႇၵေႃႈ ထိုင်တၼၢၼ်းသင် ၺၢၼ်ႇၸိုတ်ႇၸၢၼ်ႈတေမႃးယဝ်ႉ။ ပေႃးၺၢၼ်ႇၸိုတ်ႇၸၢၼ်ႈၼႆႉ ၼမ်ၼမ်မႃးၵေႃႈ ဢမ်ႇၶႂ်ႈလႆႈဢီႈသင်ယဝ်ႉ။ ဢမ်ႇၶႂ်ႈလႆႈဢီႈသင်ယဝ်ႉႁေ ပေႃးဝႃႈၵေႃႈ ႁူႉလူဝ်ႇႁွတ်ႈတီႈသုတ်းၵူၺ်းယဝ်ႉ။ တူဝ်ၵၢင်ၸႂ်ႁိုဝ် ၵွပ်ႈၼႆ ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ ၽုတ်းပဵၼ်မႃးတီႈတႂႃႇရႁူၵ်းလွၵ်းၼႆႉ ယႃႇပၼ်မၼ်းလွတ်ႈ ဢဝ်ၺၢၼ်ႇယၵ်ႉသႂ်ႇ ယၵ်ႉသႂ်ႇလႃႈ။ ပဵၼ်လူႉၵႂႃႇၽၢႆႇၼႃႈ ၺၢၼ်ႇႁူႉၸွမ်းၽၢႆႇလင်ၼႆႉ ႁႂ်ႈမၼ်းၵိုၵ်းၵပ်းၸပ်းၸိုၵ်းၵၼ်ၵႂႃႇ။ ယႃႇႁႂ်ႈၵိလေႇသႃႇမႃးၶႅၼ်ႈၵၢင်မၼ်း။ ပေႃးၵိလေႇသႃႇမႃးၶႅၼ်ႈၵၢင်မၼ်းၵေႃႈ ၵႆယၢၼ်မၵ်ႉၺၢၼ်ႇၵႂႃႇယဝ်ႉ။ ၸူႉမႅၼ်ႈၵၼ်ၼႃႇႁိုဝ်။ ပေႃးၵိလေႇသႃႇမႃးၶႅၼ်ႈၵၢင်မၼ်း ပဵၼ်လူႉၵႂႃႇၽၢႆႇၼႃႈ ၺၢၼ်ႇႁူႉၸွမ်းၽၢႆႇလင် ၵႅၼ်ႇထႅဝ်ၵႂႃႇၸိူင်ႉၼၼ် ပေႃးၼႆၸိုင် ၶဝ်ပဵၼ်ထမ်ႇမႃႇၼုတမပရိပတ်ႉတိပုၵ်ႉၵူဝ်ႇယဝ်ႉဝႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ႁႂ်ႈပေႃးၶဝ်ပဵၼ်ထမ်ႇမႃႇၼုတမပရိပတ်ႉတိပုၵ်ႉၵူဝ်ႇၼၼ်ႉ ႁတ်းၸႂ်ႁဵတ်းၵူႈၽႂ်မၼ်းလႃႈ ၼႆ ႁဝ်းသြႃႇတိုၵ်းသူၼ်းၵႂႃႇယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈ ဢိလူဝေႇၼေယသတ်ႉတဝႃႇ ႁဵတ်းတႄႉႁဵတ်းဝႃႈလႄႈ ၸင်ႇႁေႃးၼႄတၢင်းဢွၵ်ႇလွတ်ႈဝႆႉယူႇယဝ်ႉ။ ၽိင်ႈထုင်းၽြႃးၼႆႉ ဢမ်ႇတွၼ်ႉလၢတ်ႈၵႂၢမ်းသွင်ၶေႃႈၵူၺ်း၊ ပုင်ၵႂၢမ်းၼိုင်ႈၶေႃႈ ၸွမ်းၼင်ႇတီႈမၢၼ်ႇမၼ်းသေလၢတ်ႈယဝ်ႉ။ ပိူဝ်ႈမၼ်းၸဝ်ႈ ဢိလူဝေႇၼေယသတ်ႉတဝႃႇတင်းလၢႆသေ ႁေႃးပုင်တမ်းလွင်ႈတမ်းလၢႆးမၼ်းဝႆႉယဝ်ႉ။ ပေႃးႁူႉၸွမ်းၼင်ႇၽိင်ႈထုင်းၽြႃးမီးၸိူင်ႉၼႆသေ ယႃႇပေမီးၸႂ်ယုမ်ႇၽိတ်းယူႇလႃႈ။ ၸွမ်းၼင်ႇၵႂၢမ်းၽြႃးႁေႃးပုင်ဝႆႉၼၼ်ႉ လွင်ႈဢမ်ႇပဵၼ်ဢမ်ႇမီးသေ ႁူႉတေပဵၼ်ဢမ်ႇႁၢင်ႉယူႇယဝ်ႉ ဢၼ်ဝႃႈၼၼ်ႉ တႅပ်းတတ်းတမ်းမုင်ႈမၢႆၵူႈၽႂ်မၼ်းသေ ၶတ်းၸႂ်ဢဝ်လႃႈ။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢိင်ဢဵၼ်ဢိင်ႁႅင်းတၢင်းၶတ်းၸႂ်ၸဝ်ႈၵဝ်ႇသေ ယၵ်ႉတူၺ်းၼႂ်းတူဝ်ၶၼ်ႇထႃႇ ႁႂ်ႈပေႃးႁၼ်ၸႅင်ႈပဵၼ်လူႉ၊ ႁၼ်ၸႅင်ႈပဵၼ်လူႉသေ သမ်ႉႁႂ်ႈပေႃးၸိုတ်ႇၸၢၼ်ႈပဵၼ်လူႉ၊ ၺၢၼ်ႇၸိုတ်ႇၸၢၼ်ႈပဵၼ်လူႉ ဢၼ်ၽုတ်းပဵၼ်မႃးတမ်ၵၢင်ဢူၵ်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ႁႂ်ႈမီးဢဵၼ်မီးႁႅင်းၵုမ်းၸွႆႈ လေႃးၵုတ်ႉတရႃႇမၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းမႃးသေ ႁၼ်ထိုင်တီႈသုတ်းမၢၼ်ႇမၢၼ်ႇ မျၢတ်ႈၼိပ်ႉပၢၼ်ႇၼၼ်ႉ ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး သေၵမ်းလူၺ်ႈတႃႉ။ သႂ်ႇ တွၼ်ႈတႃႇမိူဝ်ႈၼႆႉ ႁဝ်းၵိုတ်းယဵၼ်ၶေႃႈတြႃးၵႃႈၼႆႉသေၵွၼ်ႇလႃႈ။